ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃတၢင်းပူၼ်ႉတၢႆ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ၾႅပ်ႇဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈၼႆ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တၢင်းလင်ပူၼ်ႉမႃးၵေႃႈ ၵွပ်ႈပိူဝ်ႈတၢႆယဝ်ႉ ၸင်ႇလႆႈမႃးၵိူတ်ႇမိူဝ်ႈလဵဝ်။ တၢင်းၼႃႈၼၼ်ႉၼႆၵေႃႈ ႁူႉဝႃႈၵိူတ်ႇမႃးၵေႃႈ မၼ်းတိုၼ်းတေဢမ်ႇပူၼ်ႉတၢင်းတၢႆ။ ၵွပ်ႈပိူဝ်ႈၼၼ် ၵေႃႈယင်းတိုၼ်းမီးလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆယူႇ ဢၼ်ဝႃႈၼၼ်ႉ တုၵ်ႉၶၼႆႉ တိုၼ်းတေဢမ်ႇပူၼ်ႉလႆႈပွၵ်ႈဝႃႈ။ ပေႃးၶႂ်ႈပူၼ်ႉတုၵ်ႉၶၼႆႉ လူဝ်ႇလႆႈႁႃ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ။ ဢၼ်တေႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႆႈၼႆႉ ပဵၼ်ဢၼတ်ႉတ။ ၼႆႉပေႃးပွင်ႇၸႅင်ႈလႅင်းၸႂ် လွင်ႈဢတ်ႉတလႄႈဢၼတ်ႉတ ဢဝ်ဢတ်ႉတဢွၵ်ႇ ဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတ ဢဝ်ဢၼ်ဢမ်ႇၸႂ်ႈၵဝ်ၼၼ်ႉ ၵွၵ်းဢွၵ်ႇတီႈဢၼ်မၼ်းယုမ်ႇဝႃႈပဵၼ်ၵဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မိူၼ်ၽြႃးပဵၼ်ၸဝ်ႈ တိုၵ်ႉပဵၼ်ဢလွင်း ပဵၼ်ၼေႃႇဢလွင်း တိုၵ်ႉပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ ၵွပ်ႈပိူဝ်ႈ မိူၼ်မၼ်းၸဝ်ႈၵိူတ်ႇမႃး မိူဝ်ႈလိူၼ်ႁူၵ်းမူၼ်းၼၼ်ႉ တိဝိရယသေ ဢၼ်ဝႃႈၼၼ်ႉ လႄႈ ၸၢၼ်ႇဢၽိၺ်ႇၺႃႇ ဢေႃႈ ၽူႈမီးပႃႇရမီႇ ဢၼ်ပိူၼ်ႈဝႃႈ ပုတ်ႉထ ပုတ်ႉထ ဢၼ်ဝႃႈၼႆႉ တေၵိူတ်ႇမႃးယဝ်ႉၼႆႉ ၼႂ်းၶၢဝ်းတၢင်း 100,000 ပီၼႆႉ ပိူၼ်ႈလိုဝ်းလင်ၵၼ်ဝႃႈ ပုတ်ႉထဝႃႈၼႆႉ တေၵိူတ်ႇၶိုၼ်ႈမႃးယဝ်ႉ ဢၼ်မေႃသင်ႇသွၼ်ဝေႇၼေႇယသတ်ႉတဝႃႇၼႆႉ ပူၼ်ႉတၢင်းတုၵ်ႉၶ ထိုင်တီႈသုၶလီၵတ်းယဵၼ် ႁွင်ႉဢမတထၢတ်ႈ ဢၼ်ဝႃႈၼၼ်ႉ ၼႂ်းၶၢဝ်းတၢင်း 100,000 ပီ တေပေႃႇမႃးယဝ်ႉၼႆႉ။ ၵေႃႈၼႆ ပေႃးထိုင်မိူဝ်ႈလိူၼ် 6 မူၼ်းမႃးယဝ်ႉၼႆၵေႃႈ မၼ်းၸဝ်ႈမႃးဢဝ်ပတိသၼ်ႇထေႇ ၼႂ်းတွင်ႉမႄႈၼၢင်းသီႇမႃႇယႃႇ ၵေႃႈပဵၼ်ၼၢင်းၸုမ်းလူင်ၶွင်ၶုၼ်ႁေႃၶမ်း သီသုထေႃးထၼ တီႈမိူင်းၵပိလဝတ်ႉၼၼ်ႉ ပေႃးၵႂၢမ်းတၢင်းၼႆႉ ၵပိလဝတ်ႉထုၼႆႉ ၵပိလဝတ်ႉၼၼ်ႉ ပေႃးဢဝ်မႃးတႄႇပတိသၼ်ႇထေႇယဝ်ႉၼႆႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ် တဵမ်လီမႃးယဝ်ႉၼႆၵေႃႈ ၽိင်ႈထုင်းၶွင်မႄႈၽြႃးပဵၼ်ၸဝ်ႈၵူႈသူႇသူႇၼႆႉ ယူႇဢမ်ႇပူၼ်ႉလႆႈ 7 ဝၼ်းဝႃႈ တိုၼ်းပဵၼ်မိူၼ်ၵၼ်မူတ်းဝႃႈ။ ပေႃးၽႂ်သူးတွင်းၶႂ်ႈပဵၼ်မႄႈၽြႃးပဵၼ်ၸဝ်ႈၼၼ်ႉ ပေႃးလႆႈဢုမ်ၽြႃးပဵၼ်ၸဝ်ႈယဝ်ႉၼႆ ၼႂ်းၶၢဝ်းတၢင်း 7 ဝၼ်းၼႆႉ တိုၼ်းတေလႆႈၼွၼ်းၽေးၵႂႃႇ တိုၼ်းတေလႆႈတၢႆၵႂႃႇ။ ပေႃးဝႃႈတၢႆယဝ်ႉၼႆ ဢဝ်ၶိုၼ်ႈၵႂႃႇႁွတ်ႈပႆဝႆႉထႃႈတီႈမိူင်းတုသိတႃႇ ပဵၼ်ၶုၼ်ၽီၵမ်းလဵဝ်။ မိူဝ်ႈယူႇမိူင်းၵူၼ်းၼႆႉပဵၼ်ၵူၼ်းယိင်းဢႃႈ၊ ပေႃးႁွတ်ႈၵႂႃႇထိုင်မိူင်းၽီယဝ်ႉၵေႃႈ ၵႂႃႇယဵမ်းပဵၼ်ၵူၼ်းၸၢႆးဝႃႈ ပဵၼ်ၶုၼ်ၽီ။ ယူႇမိူင်းတုသိတႃႇပုၼ်ႉ။ ပေႃးပဵၼ်ၼၼ် မိူဝ်ႈၽြႃးပဵၼ်ၸဝ်ႈႁဝ်း ၸဝ်ႈၸၢႆးသိတ်ႉထတ်ႉထၼၼ်ႉ ၵေႃႈပေႃးၽိင်ႈထုင်းမိူင်းၵလႃးၶဝ်ၼႆႉ သင်ဝႃႈၶဝ်တေၵိူတ်ႇၼႆၼႆႉ ၶဝ်လႆႈပွၵ်ႈၶိုၼ်းမိူဝ်းမိူင်းၶဝ်ဢႃႈ။ ၸမ်ၵေႃႈၸမ်တေၵိူတ်ႇယဝ်ႉဢႃႈ ၸင်ႇတေယွၼ်းၶႂၢင်ႉ ၶုၼ်ႁေႃၶမ်း သီသုထေႃးထၼယဝ်ႉၵေႃႈ ဢွၼ်ၵၼ်ၶီႇလေႃႉမႃႉ ဢွၼ်ၵၼ်ၶီႇလေႃႉမႃႉ မႃးၼႂ်းၵၢင်ၵႄႈမိူင်းၼီႇပေႃးၼႃႇ။ ၼႂ်းမိူင်းၼီႇပေႃးလႄႈ ၸမ်တေထိုင် ၵေႃႈၼႆ ႁၢမ်ႈၵိုင်ႉၵၢင်ႉတွင်ႉၸဵပ်းၼႃႇလႄႈ ၶႂ်ႈၵိူတ်ႇယဝ်ႉၼႃႇ။ ပေႃးၶႂ်ႈၵိူတ်ႇယဝ်ႉ ပေႃးႁူႉဝႃႈတေၵိူတ်ႇယဝ်ႉၼႆ ၸုၵ်းၵိူတ်ႇဢဝ်။ ပေႃးၵိူတ်ႇလူင်းမႃးယဝ်ႉၼႆၵေႃႈ ၶုၼ်ၽီၶုၼ်သၢင်ၶဝ်ၼႃႇ မႃးပႂ်ႉႁပ်ႉဢဝ်။ ပေႃးၵိူတ်ႇမႃးယဝ်ႉၵေႃႈ မေႃလၢတ်ႈၵႂၢမ်းဝႃႈ ၵဝ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆ။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ပုင်ႇၽီပုင်ႇၾႃႉ ပေႃးယၢင်ႈၵႂႃႇယဝ်ႉၼႆၵေႃႈ လွၵ်ႇဝူဝ်ၼႆႉ ႁပ်ႉဢဝ်ၸဵတ်းၵမ်းၸဵတ်းပွၵ်ႈ။ ၸၢတ်ႈၼႆႉပဵၼ်ၸၢတ်ႈၵမ်းလိုၼ်းသုတ်းၵဝ်ၼႆၼႃႇ၊ ၵဝ်တေဢမ်ႇတၢႆဢမ်ႇၵိူတ်ႇထႅင်ႈယဝ်ႉၼႆ လႆႈလၢတ်ႈပျႃႇတဵၵ်းဝႆႉၸိူင်ႉၼၼ်ဝႃႈ။ ပေႃးဝႃႈသင်ဝႃႈ ၸဝ်ႈၸၢႆးသိတ်ႉထတ်ႉထ ၵိူတ်ႇၶိုၼ်ႈမႃးယဝ်ႉၼႆ တိဝိရယသေႇ ဢၼ်ပဵၼ်ယသေႇ ဢၼ်ၵတ်ႉၶႅၼ်ႇၼႃႇ လွင်ႈသမထၼႆႉ ပေႃးမႃးၶႆႈတူၺ်းၼႆ သမ်ႉပဵၼ်လုင်းမၼ်းၸဝ်ႈၼင်ႇၵဝ်ႇဢႃႈ။ ၸဝ်ႈယသေႇတိဝိရၼႆႉ ဢွၼ်တၢင်းၵေႃႈပဵၼ်ၶိူဝ်းၶုၼ်လႄႈ ဢိမ်ႇဝိူဝ်ႇၸၢၼ်ႈ တႃႇတေႁဵတ်းႁၢင်ႈသၢင်ႈပွင် ၵႂႃႇလႄႈ ၸင်ႇတေဢွၵ်ႇၶဝ်ႈထိူၼ်ႇၼႆႉ ၵႂႃႇပဵၼ်ယသေႇယႁၢၼ်း တိဝိရယသေႇ။ ပေႃးတေမႃးတႅၵ်ႈၼိူဝ်ၵေႃႈ သမ်ႉပဵၼ်ၸိူဝ်ႉၶိူဝ်းၽြႃးပဵၼ်ၸဝ်ႈႁဝ်း။ တေဝႃႈပဵၼ်ၶုၼ်ၵေႃႈ ပဵၼ်သၢႆလိူတ်ႈၶုၼ်ၼင်ႇၵဝ်ႇ၊ တေဝႃႈပဵၼ်သၢႆၸဝ်ႈယသေႇၼႆၵေႃႈ ၸင်ႇဝႃႈၽြႃးပဵၼ်ၸဝ်ႈၼႆႉ မၼ်းမီးတီႈႁိတီႈၼႄးဝႃႈ။ ပေႃးတေဢဝ်ၶုၼ်ဝႃႈၼႆၼႆႉ မျၢတ်ႈလိူဝ်ပိူၼ်ႈဝႃႈ၊ ၶဝ်ဢမ်ႇၵႂႃႇလေႃးပိူၼ်ႈၼၼ်ႉၼႃႇ။ ပေႃးတေဝႃႈမၼ်းမီးၶိူဝ်းပုင်ႇၼႃးၼႆ ၸဝ်ႈယသေႇတိဝိရ သမ်ႉပဵၼ်ပုင်ႇၼႃး သမ်ႉပဵၼ်ယသေႇယႁၢၼ်း ၼႆၵေႃႈ သမ်ႉလႆႈဢၽိၺ်ႇၺႃႇ လႆႈၸၢၼ်ႇသမႃႇပၢတ်ႈ 8 ၵေႃႈယူႇတီႈမိူင်းၼႆႉ သၺ်ႇၺႃႇၼ သၺ်ႇၺႃႇယတၼ ဢႃႇယုမီးယူႇ 84,000 ၵမ်ႇၽႃႇ။ မျၢတ်ႈလွၼ်ႉတွၼ်းၵႄႈ မၼ်းပဵၼ်ၸဝ်ႈမျၢတ်ႈၼႃႇ ပဵၼ်ၸဝ်ႈမျၢတ်ႈတႄႉၼႃႇ။ ဢၼ်ၼၼ်ႉ ပေႃးဝႃႈ မၼ်းလႆႈႁူႉယဝ်ႉၼႆ ၼႂ်းၽြႃးပဵၼ်ၸဝ်ႈ ပုတ်ႉထဝႃႈၼႆႉ ပွင်ႉၵိူတ်ႇၶိုၼ်ႈမႃးၼႂ်းလူၵ်ႈၵမ်ႇၽႃႇယဝ်ႉၼႆ မၼ်းၸင်ႇလႆႈၸူၼ်းဢဝ်လၢၼ်မၼ်းမႃးၼႆႉ ၶဝ်ႈမႃးၼႂ်းမိူင်းၵပိလဝတ်ႉ။ ၵွပ်ႈပိူဝ်ႈပေႃႈၸဝ်ႈၽြႃးပဵၼ်ၸဝ်ႈႁဝ်း ပေႃႈၸဝ်ႈၸၢႆးသိတ်ႉထတ်ႉထ ၶုၼ်ႁေႃၶမ်း သီသုထေႃးထၼၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်သြႃႇမၼ်းၵေႃႈဝႃႈ ပဵၼ်လုင်းမၼ်းၵေႃႈဝႃႈၼႆ ယုမ်ႇယမ်ၼႃႇဝႃႈ ဢူဝ်ႈ မိူဝ်ႈၼႆႉ ပဵၼ်ဝၼ်းလီၼႆဝႃႈ လုၵ်ႈၵဝ်ၵေႃႈ ၵိူတ်ႇၶိုၼ်ႈမႃးယဝ်ႉ။ ၵေႃႈၼႆ သမ်ႉမႃးႁၼ် ဢၼ်ၽူႈလီၵူၼ်းမျၢတ်ႈ ၸဝ်ႈယသေႇယႁၢၼ်းၵေႃႈ လႆႈထူပ်းလႆႈၺႃးၼႆ ထိုင်မၼ်းၶဝ်ႈမႃးယဝ်ႉၼႆၵေႃႈ မၼ်းၸင်ႇလႆႈၵႂႃႇၵူမ်ႈၼွမ်းၼႆလႄႈ ဢဝ်ၼႃႈၽၢၵ်ႇမၼ်းထိ တီႈၽႃႇတိၼ် ဢဝ်ဝႆႈပူႇၸေႃႇ ဝႆႈသၢဝ်ၼႆၵေႃႈ ၸင်ႇလႆႈထၢမ်လွင်ႈတၢင်းဝႃႈ ဢေႃႈ ၸဝ်ႈယသေႇႁဝ်း ၸဝ်ႈသြႃႇႁဝ်း ၸဝ်ႈယႃႇသေႇႁဝ်း မီးလွင်ႈတၢင်းသင်လႄႈမႃးလႃႇ။ ၵဝ်မီးလွင်ႈတၢင်းမၼ်းၼႆ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈတူၺ်း ဢင်ႇၵႃႇလၵ်ႉၶၼႃႇ ၽြႃးပဵၼ်ၸဝ်ႈ ဢင်ႇၵႃႇလၵ်ႉၶၼႃႇ ၸဝ်ႈၸၢႆးသိတ်ႉထတ်ႉထၼၼ်ႉ ပေႃးဝႃႈ ၸဝ်ႈယႃႇသေႇ တိဝေႇရယႃႇသေႇၼႆႉ ႁူႉၶိုၼ်းၸၢတ်ႈလင်ၼႆႉ ဢၢၼ်ႇႁူဝ်ႁဵင်ၸၢတ်ႈမၼ်းဝႃႈ မၼ်းလႆႈ ႁူႉၶိုၼ်းၸၢတ်ႈတွင်းၸၢတ်ႈလင်ၼၼ်ႉ ပဵၼ်ႁိုဝ်မႃးႁိုဝ် ယဝ်ႉၵေႃႈ တၢင်းၼႃႈၼႆႉ တေပဵၼ်သင် ၼႂ်းၶၢဝ်းတၢင်းတၢင်း ဢၢၼ်ႇႁူဝ်ႁဵင်ၸၢတ်ႈၵေႃႈ ႁူႉဝႃႈ။ ၵေႃႈၼႆ ၶဝ်ၵေႃႈဢဝ်လုၵ်ႈဢွၼ်ႇၶဝ် ဢၼ်တိုၵ်ႉၵိူတ်ႇၼၼ်ႉ မႃးဢၢပ်ႈပၼ်ၸဝ်ႈယႃႇသေႇဝႃႈ ႁိုဝ်ဝႆႈၸဝ်ႈယႃႇသေႇဝႃႈ ဝႆႈၸဝ်ႈယႃႇသေႇႁဝ်းလႄႈၼႆဝႃႈ ၶဝ်ၵေႃႈဢဝ်မႃးလႄႈ ဢဝ်တိုင်းမိုဝ်းမၼ်းၼႆႉ တေယုၵ်ႉဝႆႈၸိူင်ႉၼႆၵႃႈ ထိုင်ဢဝ်ၵႂႃႇ တေယိုၼ်ႈပၼ်ၸဝ်ႈယႃႇသေႇႁဝ်းၼႆၵေႃႈ ၸဝ်ႈၸၢႆးသိတ်ႉထတ်ႉထၼႆႉ ဢဝ်ၽႃႇတိၼ်ၵႂႃႇယဵပ်ႇၵၼ်ၼႃႇ ၵႂႃႇယဵပ်ႇႁူဝ်မၼ်း မၼ်းဝႆႈ ပေႃးၵႂႃႇယဵပ်ႇႁူဝ်မၼ်းယဝ်ႉ မၼ်းထိတိူဝ်ႉႁူဝ်မၼ်းယဝ်ႉၼႆၵေႃႈ မၼ်းၶူဝ်ဝႃႈ ပေႃးၶူဝ်သမ်ႉႁႆႈဝႃႈ ၸူမ်းၸူမ်းယုမ်ႉၶူဝ်ၶူဝ်လႄႈ ပေႃးၶူဝ်ယဝ်ႉသုတ်းယဝ်ႉၵေႃႈ သမ်ႉႁႆႈဝႃႈ။ ၵမ်းၼႆႉ ဢဝ်ၶုၼ်ႁေႃၶမ်း သီႇသုတေႃးထၼၼၼ်ႉ ပႅၵ်ႇၸႂ်ၼၼ်ႉၼႃႇ ပဵၼ်သင်ၼႆ ၸဝ်ႈယႃႇသေႇၼႆႉ မိူဝ်ႈလူႇမၼ်းသမ်ႉဝႃႈၶူဝ် မၼ်းတေပဵၼ်ဢတိၵ်ႈၼိမိၵ်ႈသင်ၼႆ ပေႃးယဝ်ႉသမ်ႉႁႆႈၼႆ မၼ်းမီးလွင်ႈတၢင်းသင်ၼႆၼႆႉ မၼ်းၵေႃႈၶွင်ႈၶမ်ၸႂ်ၼၼ်ႉၵႃႈ ထၢမ်ၸဝ်ႈယႃႇသေႇ ဢေႃႈ ဝႆႈသႃထိုင်ၸဝ်ႈယႃႇသေႇႁဝ်း ႁဵတ်းသင်လႃႇ ၸဝ်ႈႁဝ်းၼႆႉ မိူဝ်ႈၸဝ်ႉသမ်ႉႁႆႈ မိူဝ်ႈၸဝ်ႉသမ်ႉၶူဝ် မိူဝ်ႈလဵဝ်သမ်ႉႁႆႈ မီးလွင်ႈတၢင်းသင်ၶႃႈ။ မၼ်းမီးလွင်ႈတၢင်း ဢၼ်ၵဝ်ၶူဝ် ဢၼ်ဝႃႈၼၼ်ႉ လုၵ်ႈမႂ်းၼႆႉ မၼ်းတေပဵၼ်ပုတ်ႉထ တေပဵၼ်ၸဝ်ႈရႁၢၼ်း ဝၢႆးသေဢႃႇယု 29 ၼႆႉ မၼ်းတေဢွၵ်ႇထိူၼ်ႇ ယဝ်ႉၵေႃႈ ၵႂႃႇၵျၢင်ႉတုၵ်ႉၶၸရိယ တေလႆႈပဵၼ်ၽြႃး ၼႆဝႃႈ။ မၼ်းပေႃးပျႃႇတဵၵ်းဝႆႉဢွၼ်တၢင်းယဝ်ႉဝႃႈ ၵွပ်ႈပိူဝ်ႈမၼ်းႁၼ်ယဝ်ႉၼႃႇ။ ၵူၺ်းၵႃႈ ပဵၼ်ၽြႃးလႆႈလႆႈဢၼ်လႂ် ဢဝ်တြႃးဢၼ်လႂ်လႆႈမႃးတႄႉ မၼ်းဢမ်ႇႁၼ်ဝႃႈ။ ပေႃးမၼ်းႁၼ်ၵေႃႈ မၼ်းၵေႃႈပဵၼ်ပုတ်ႉထဝႃႈ မၼ်းဢမ်ႇႁၼ်ဝႃႈ။ ၽြႃးပဵၼ်ၸဝ်ႈ လႆႈတြႃးၸိူဝ်း တေဢဝ်ၵိလေႇသႃႇ တူၵ်းပုတ်းၶၢတ်ႇၸိူဝ်း သမ်ႉတေဢဝ်ၺၢၼ်ႇဢၼ်လႂ်တတ်းၼႆ မၼ်းဢမ်ႇႁၼ်လႆႈဝႃႈ။ ၵူၺ်းၵႃႈ ႁၼ်တႄႉႁၼ်ဝႃႈ မိူဝ်ႈမၼ်းတေဢွၵ်ႇႁၢင်ႈဢွၵ်ႇႁေႃၵႂႃႇ သမ်ႉၵႂႃႇၵျၢင်ႉတုၵ်ႉၶၸရိယ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် ထိုင်တီႈမိူဝ်ႈဢႃႇယု 35 မႃးၼႆႉ တေလႆႈပဵၼ်ပုတ်ႉထ တေလႆႈပဵၼ်ၽြႃးမၢၼ်ႇမၢၼ်ႇ မၼ်းႁၼ်ဝႃႈ။ ယွၼ်ႉပိူဝ်ႈၼႆ မၼ်းၸူမ်းၼႃႇဝႃႈ။ ပုတ်ႉထၼႆႉ တေၵိူတ်ႇၶိုၼ်ႈမႃး ဢၼ်ပိူၼ်ႈမုင်ႈမွင်းၵၼ် ၼႂ်းသၸ်ႉၸဝႃႇလႃႇ 100,000 ၼႆႉၼႆႉ ၽီသဝ်သၢင်ၶဝ် ၵူၼ်းၶဝ်ၸိူဝ်းၼႆႉ ဢၼ်ပိူၼ်ႈမုင်ႈမွင်းသူးတွင်း ၶႂ်ႈပဵၼ်ပုတ်ႉထၼႆႉ ၵီႈပေႃႇမႃးတႄႉ မႃးယဝ်ႉ မိူဝ်ႈလဵဝ်ၼႆႉ ပုတ်ႉဢွၵ်ႇမႃးယဝ်ႉ ၸူမ်းၼႃႇဝႃႈ လႄႈႁႆႈ။ ၵႃႈၼႆႉသွင်မႃးၼႆႉသမ်ႉ ၸူမ်းၼႃႇလႄႈ ၶူဝ်ႁႆႈ ဢမ်ႇၸႂ်ႈ။ ၵႃႈၼႆႉသွင်မႃးၼႆႉသမ်ႉ ႁႆႈဝႃႈ။ ယွၼ်ႉပိူဝ်ႈသင်လႄႈ ၸဝ်ႈႁဝ်းႁႆႈလႃႇ။ ၵွပ်ႈပိူဝ်ႈဝႃႈ ပေႃးမၼ်းပဵၼ်ပုတ်ႉထမႃးၼႆ ၵဝ်ဢမ်ႇယူႇယဝ်ႉ ၵဝ်တေတၢႆယဝ်ႉ ဢသၢၵ်ႈၵဝ်ဢမ်ႇတၼ်းၶိုတ်းယဝ်ႉဢႃႈၼႆ။ ယွၼ်ႉပိူဝ်ႈၼၼ်ၼႆ ၵဝ်သေလၢႆၼႃႇၼႆဝႃႈ။ ၵဝ်ဢမ်ႇလႆႈထွမ်ႇတြႃး ၵဝ်ဢမ်ႇလႆႈႁၼ်ၽြႃးလႄႈ ယွၼ်ႉပိူဝ်ႈၵဝ်သေလၢႆၼႃႇၼႆလႄႈ ၵဝ်ပဵၼ်ဢၼ်ၶီၸႂ်မွင်ၸႂ်လႄႈ ပဵၼ်ၼမ်ႉႁူၼမ်ႉတႃလႄႈ ႁွင်ႉႁႆႈၼႆဝႃႈ။ တွပ်ႇဝႆႉသွင်ၶေႃႈၼႆဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈပွၵ်ႈမိူဝ်း ၵမ်းၼႆႉပွၵ်ႈၵႂႃႇ။ မဵဝ်းၸဝ်ႈယႃႇသေႇယႁၢၼ်းၼႆႉ ပိူၼ်ႈပေႃးယူႇၼႂ်းဝၢၼ်ႈၼႂ်းမိူင်းဢႃႈ ၵႂႃႇယူႇတီႈလွႆႁိမဝုၼ်ႇတႃႇပုၼ်ႉလႄႈ ဢၽိၺ်ႇၺႃႇၼု ၵႂႃႇၸၢင်ႈယူႇတီႈၼၼ်ႈ ယူႇတီႈတဵတ်ႈတဵတ်ႈၵတ်းၵတ်းယဵၼ်ယဵၼ် ဢမ်ႇသူႈသီႈသုၵ်ႉသၵ်ႉ ၸွမ်းၵူၼ်းၼမ်မၼ်း။ ပေႃးပဵၼ်ၼၼ်ၼႆ မၼ်းသင်ႇလၢၼ်မၼ်းဝႆႉ ဢၼ်ၸွမ်းမၼ်းၼၼ်ႉဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆ မိူဝ်းလူဝ်ႇႁဵတ်း ၵႂႃႇပႂ်ႉထႃႈမၼ်းဝႆႉၼႆဝႃႈ။ မၼ်းတေပဵၼ်ပုတ်ႉထမၢၼ်ႇမၢၼ်ႇၼႃႇ။ မၼ်းပႃးၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ လၢၼ်ၸဝ်ႈယႃႇသေႇၼႃႇ ပႃးၵေႃႉၼိုင်ႈ။ ပေႃးပဵၼ်ၼၼ်မႃးၼႆၵေႃႈ ဝၢႆးသေၼၼ်ႉမႃးၼႆ ထိုင်တဵမ် 7 ဝၼ်းမႃးယဝ်ႉၼႆၵေႃႈ ၵေႃႉပဵၼ်မႄႈမႃႇသီႇမႃႇယႃႇၼၼ်ႉၼႆႉ ၼွၼ်းၽေးပႅတ်ႈယဝ်ႉဝႃႈ။ ယူႇလႆႈ 7 ဝၼ်းၵူၺ်းဝႃႈ ၼွၼ်းၽေးဢဝ်ၶိုၼ်းၵႂႃႇ ၵႂႃႇပဵၼ်ၶုၼ်ၽီယူႇၼႂ်းမိူင်းၽီတုသိတႃႇ။ ၵမ်းၼႆႉ ၼွင်ႉမေးမၼ်း ဢၼ်ႁွင်ႉဝႃႈၼၢင်း မႄႈၼႃႉ ၼၢင်းၵေႃးတမီႇၼၼ်ႉ ၵေႃႉပဵၼ်ၼွင်ႉယိင်း ၼၢင်းသီႇမႃႇယႃႇ သမ်ႉၶိုၼ်းတႅၼ်း သမ်ႉၶိုၼ်းပဵၼ်မႄႈၼူမ်းမၼ်းဝႃႈ။ ထိုင်တီႈမၼ်းၵိူတ်ႇလုၵ်ႈမႃးတႄႉတႄႉၼႆၼႆႉ မၼ်းယင်းဢမ်ႇၶၢမ်ႇတူၺ်းဝႃႈ ဢဝ်ႁႂ်ႈတၢင်ႇၵေႃႉတူၺ်းၵူၺ်းဝႃႈ။ ဢၼ်မၼ်းတူၺ်းလႆႈၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈႁဝ်းၼႆဝႃႈ။ ၸင်ႇဝႃႈ မီးၵုင်ႇၵျေးၸူးၼိူဝ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ယူႇလႆႈ ဢၼ်ၶဝ်ႈမႃးၼႂ်းသႃႇသၼႃႇ ဢွၼ်တၢင်းသုတ်းၼႆႉ ဢၼ်ပဵၼ်ၽိၵ်ႉၶုၼီႇၼႆႉ ပဵၼ်မႄႈၼႃႉၵေႃးတမီႇ လႆႈမႃးယွၼ်းၶႂၢင်ႉၽြႃးပဵၼ်ၸဝ်ႈတႄႉတႄႉၼၼ်ႉၼႃႇ။ ဢွၼ်ဢဝ်လုၵ်ႈၼွင်ႉတပႄး 500 ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်ၶႂၢင်ႉ။ လုၵ်ႉတီႈဝၢင်းႁေႃလႄႈမႃး ၶဝ်ၵေႃႈသမ်ႉတူၵ်းပဵၼ်သေႃးတႃႇပၼ်ႇမူတ်းယဝ်ႉ။ ၵေႃႉပဵၼ်မႄႈၸဝ်ႈယႃႇႁုလႃႇၼႆႉ ဢမ်ႇပႆႇမႃးတိူဝ်ႉ ၶိုဝ်းမႄႈမႃးဢမ်ႇတၢင်းပၼ်။ ႁဵတ်းၸိူင်ႉၼႆၵႂႃႇၵေႃႈ လၢႆပွၵ်ႈလၢႆၵမ်းၵေႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇႁပ်ႉၶၢမ်ႇဝႃႈ။ ၵေႃႈၼႆ သမ်ႉမႃးၺႃးၸဝ်ႈဢႃႇၼၼ်ႇတႃႇဝႃႈ။ ၸဝ်ႈဢႃႇၼၼ်ႇတႃႇၼႆႉ သမ်ႉမေႃလၢတ်ႈၼႃႇ။ ပဵၼ်ႁိုဝ်လႃႇ မႄႈႁဝ်းၼႆႉ ၵဝ်ၵေႃႈၶႂ်ႈၶဝ်ႈၼႂ်းသႃႇသၼႃႇၼင်ႇၵဝ်ႇ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇႁပ်ႉၶၢမ်ႇဝႃႈ။ ပေႃးပဵၼ်ၼၼ် ၸဝ်ႈဢႃႇၼၼ်ႇတႃႇၼႆႉ မီးပိင်ႇၺႃႇၼႃႇ။ ဢေႃႈ ဝႆႈသႃထိုင်ၶၢမ်ႇၽြႃးပဵၼ်ၸဝ်ႈၶႃႈ။ ယွၼ်ႉပိူဝ်ႈသင်လႃႇ မၼ်းဢမ်ႇလႆႈၼႆဝႃႈ။ ၶဝ်ႈမႃးၼႂ်းသႃႇသၼႃႇယူႇလၢႆၵၢပ်ႈပၢၼ် ၽွင်းယၢမ်းလဵဝ် ပိူၼ်ႈပၼ်မီးမၼ်းၸိူင်ႉၼႆ မၼ်းမီးၽြႃးပဵၼ်ၸဝ်ႈ ပိင်ႇၺႃႇဝႆႉ တင်ႈတႄႇမိူဝ်ႈၼၼ်ႉဝႃႈ။ ဢၼ်မၼ်းယွၼ်းမၼ်းၶေႃၼႆႉၼႆႉ ယူႇလၢႆလႄႈ ပေႃးမိူၼ်ၼင်ႇၼႃးၼႆၵေႃႈ ပေႃးမိူၼ်ၼင်ႇၼႃးၼႆၵေႃႈ မိူၼ်ၼင်ႇႁိၼ်ႉမႅင်းၼႆႉ မၼ်းၵိၼ်ဝႃႈ။ မၼ်းတေၵိၼ်ၶဝ်ႈၼႆႉ ၵွႆမူတ်းယဝ်ႉၼႆဝႃႈ။ ပေႃးဢဝ်ၶဝ်ႈမႃးပဵၼ်ၽိၵ်ႉၶုၼီႇ ၶဝ်ႈမႃးပဵၼ်ၸၢင်းယိင်းၸၢင်းၸၢႆး ၸၢင်းယိင်းသၢင်ႇယိင်းၼႆႉ ၼႂ်းသႃႇသၼႃႇၼႆႉ တႃႇမၼ်းတေယူႇလႆႈ 5000 ၵေႃႈ မၼ်းတေယူႇလႆႈ 2500 ၵူၺ်းဝႃႈ။ တႃႇတေယူႇမၼ်းလႆႈ 10000 ၵေႃႈ မၼ်းတေယူႇလႆႈယူႇ 5000 ၵူၺ်းဝႃႈ။ သႃႇသၼႃႇၼႆႉ မၼ်းတေၶၢတ်ႇၵႂႃႇၶိုင်ႈၼိုင်ႈဝႃႈ။ မၼ်းမိူၼ်ၸိူင်ႉၼၼ်ဢေႃႈ ၼႆဝႃႈ။ ယူႇလၢႆလႄႈ ၵဝ်ႁၢမ်ႈ ၼႆဝႃႈ။ ၵေႃႈၼႆ ၸဝ်ႈဢႃႇၼၼ်ႇတႃႇ သမ်ႉထၢမ်ဝႃႈ ဢေႃႈ ပေႃးပဵၼ်ၼၼ်ၼႆ ၵူၼ်းယိင်းၼႆႉ မီးပုၼ်ႈၽွၼ်း တႃႇတေလႆႈမၵ်ႉလႆႈပူဝ်ႇႁႃႉ ၼႆဝႃႈ။ မီးသုၼ်ႇလႆႈသုၼ်ႇပဵၼ်ၶႃႈ ၽြႃးပဵၼ်ၸဝ်ႈ ၼႆဝႃႈ။ ၵွၼ်ႇလင်ဝႃႈမီး ၼႆဝႃႈ မၼ်းမီးၵူၼ်းယိင်းၵူၼ်းၸၢႆးၼႃႇ ၼႆဝႃႈ။ မၼ်းမီးၵူၼ်းယိင်းၵူၼ်းၸၢႆးဝႃႈ ၽႂ်ႁဵတ်းၵေႃႈမၼ်းလႆႈ ၼႆဝႃႈ။ ပေႃးပဵၼ်ၼၼ်ၼႃႇ မီးသင်ဢမ်ႇ ၶဝ်ၵေႃႈမီးသုၼ်ႇလႆႈသုၼ်ႇပဵၼ်ယူႇလူး၊ ၶဝ်ၵေႃႈဢမ်ႇၸႂ်ႈဝႃႈၶႂ်ႈပဵၼ် ၸႂ်ႈၶဝ်ၵေႃႈၶႂ်ႈလႆႈတြႃးၼင်ႇၵဝ်ႇၶဝ်ၼႆ။ ယွၼ်ႉပိူဝ်ႈၼၼ်လႄႈ ၵွပ်ႈပိူဝ်ႈသင်ၼႆ မႄႈၸဝ်ႈႁဝ်းၼႆႉ မီးၵုင်ႇၵျေးၸူးၼိူဝ်ၽြႃးလူး ၼႆဝႃႈ။ လႆႈလဵင်ႉလူလုမ်းလႃးမႃး တူၺ်းထိုင်မႃး ၵဝ်ၵေႃႈႁူႉယူႇ ဢၼၼ်ႇတႃႇ ၼႆဝႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ သႃႇသၼႃႇတေႁိူဝ်ႈႁိူင်းၽိူင်းသႂ်ၵႂႃႇ မၼ်းတေဢမ်ႇၸဵဝ်းလူႉၸဵဝ်းၶၢတ်ႇၼႆၵေႃႈ ၼင်ႇႁိုဝ်လႄႈ ၶဝ်တေၶတ်းၸႂ်ၵျူဝ်းၸႃးၼၼ်ႉၼႆၵေႃႈ ဢမ်ႇၵိုင်ႉၵၢင်ႉပၼ်ၵမ်းလဵဝ်ဢႃႈ။ ဢမ်ႇၵိုင်ႉၵၢင်ႉပၼ်ၸိူင်ႉႁိုဝ်။ ပေႃးပဵၼ်ၶဝ်ၶႂ်ႈပဵၼ်လႃးလႃးၼႆၵေႃႈ ၶဝ်တေလႆႈၸွမ်းၵုရုထမ်း 11 ဝႃႈ။ ၵုရုထမ်းပႅတ်ႇယဝ်ႉ၊ ၵုရုထမ်းပႅတ်ႇယဝ်ႉၼႆ။ ပေႃးၶဝ်ၸွမ်းလႆႈတႄႉ ၵဝ်တေပၼ်ၶႂၢင်ႉယူႇၼႆ။ ပွင်ႇဝႃႈ ၽြႃးပဵၼ်ၸဝ်ႈ ဢၼုၺၢတ်ႈယဝ်ႉၼႃႇ ၵမ်းၼႆႉ။ ၵုရုထမ်းပႅတ်ႇၼႆႉ ပဵၼ်ႁိုဝ်ၼႆ ဢၼ်တီႈၵႂၢင်ႈမၼ်းၼႆႉ ႁဝ်းၵေႃႈမိူဝ်းသိူတ်ႉတူၺ်းၵေႃႈလႆႈယူႇ။ ၼႂ်းၽႃႇသႃႇထႆးၵေႃႈမီးဝႆႉ၊ ၽႃႇသႃႇမၢၼ်ႈၵေႃႈမီးဝႆႉၼင်ႇၵဝ်ႇ ၵုရုထမ်းပႅတ်ႇ။ ၼႂ်းပိုၼ်းၶွင်တႃႇတေၶဝ်ႈမႃးၼႂ်းသႃႇသၼႃႇ တေလႆႈပဵၼ်ၽိၵ်ႉၶုၼီႇ သႃႇမၼေႇရီႇၼၼ်ႉ တေလႆႈယူႇၼႂ်းၵုရုထမ်းပႅတ်ႇၼႃႇ။ သင်ဝႃႈၸဝ်ႈသၢင်ႇ ဝူတ်ႇမႃးဝၼ်းၼႆႉၼႆၵေႃႈ သင်ဝႃႈ ဢၼ်မၼ်းဝူတ်ႇမႃးလႆႈယူႇ 100 ဝႃႇၼႆသေတႃႉၼႆၵေႃႈ မၼ်းတေလႆႈဝႆႈ မၼ်းတေလႆႈၶွပ်ႈယမ်ၸဝ်ႈသၢင်ႇ ဢၼ်ဝူတ်ႇဝၼ်းၼႆႉၵူၺ်းၼႆ။ ၵွပ်ႈပိူဝ်ႈသင်လႃႇ တေလႆႈဢဝ်မႃႇၼတူၵ်းၼၼ်ႉၼႃႇ။ ပေႃးဝႃႈၵူႈ 15 ဝၼ်း 15 ဝၼ်းၼႆၼႆႉ တေလႆႈမႃးထၢမ်တြႃးၼႆဝႃႈ တေဢမ်ႇလႆႈယူႇၵႆ ဢၼ်တီႈၵျွင်းဢၼ်မီးသင်ႇၶႃႇၸၢႆးၼၼ်ႉၼႆဝႃႈ။ တီႈၵေႇသုတ်းမၼ်းၼႆႉ တေလႆႈမီးသင်ႇၶႃႇၸၢႆးၼိုင်ႈပႃးဝႃႈ ဢွၼ်ႁူဝ်ဝႃႈ။ မီးၶေႃႈဢုပတေႇၵူတ်းမၢႆဝႆႉ ပဵၼ်ပႅတ်ႇၶေႃႈၼင်ႇၵဝ်ႇ။ ပေႃးဝႃႈမၼ်းၸွမ်းလႆႈၼႆၸိုင်ၼႆ တေႁပ်ႉဢဝ်ဝႃႈ၊ ပေႃးဝႃႈဢမ်ႇၸွမ်းလႆႈၼႆတႄႉ ဢမ်ႇႁပ်ႉၶၢမ်ႇၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးၶဝ်ၸွမ်းလႆႈ ၸင်ႇဝႃႈသိၼ်ၶွင်ၽိၵ်ႉၶုၼီႇၼႆႉ မီးယူႇ 300 ပၢႆ။ ၵွပ်ႈပိူဝ်ႈသင်လႄႈမီးၼမ် မၢင်ၵေႃႉမၢင်ၽဝ်ႇ သမ်ႉဝႃႈ သိၼ်ၼႆႉ ၵဝ်မီးၼမ်လိူဝ်မုၼ်ၸဝ်ႈၼႆႉ ၵတ်ႉၶႅၼ်ႇလိူဝ်မုၼ်ၸဝ်ႈ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဢပျႅတ်ႈတၢင်းၽိတ်းၼႆႉ မၼ်းၼမ်လိူဝ်မုၼ်ၸဝ်ႈဢႃႈ။ ယူႇလၢႆတီႈလႆႈထိင်းတႄႉတႄႉၼၼ်ႉၼႃႇ ၵူၼ်းႁဝ်းၼႆႉ ဢုပတေႇမၼ်းၼမ်ၵေႃႈ တီႈလႆႈထိင်းၼမ်မၼ်း။ ဢၼ်ၼႆႉ တီႈၵႂႃႇတီႈမႃးမၼ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ၶဵင်ႇၸိူင်ႉၼႆ ႁူႉႁၼ်တၢင်းၼႃႈမႃးၼႆႉ မၼ်းတေမီးလွင်ႈတၢင်းသုၵ်ႉသၵ်ႉၼႆလႄႈ ပေႃးမၼ်းထူပ်းဢမ်ႇလႆႈတြႃးၼႆၼႆႉ လေႃးၽမၼ်းၼမ်ၼႃႇဝႃႈ။ ပေႃးပဵၼ်ၵူၼ်းယိင်းၼႆႉ ဢၼ်လႂ်ၶႂ်ႈဢဝ်မူတ်းမူတ်းဝႃႈ။ ယူႇလၢႆ ၽြႃးပဵၼ်ၸဝ်ႈႁဝ်း ႁူႉဝႆႉတၢင်းၼႃႈလႄႈ ပိင်ႇၺႃႇဝႆႉဝိၼႆးၼၼ်ႉ ၼႂ်းၶၢဝ်းတၢင်း 300 ထိုင်ဝၢႆးသေ ၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉၵေႃႈ မၼ်းၵေႃႈႁၢႆတႄႉဢေႃႈ။ လႄႈၵေႃႈ ပိူဝ်ႈပိူၼ်ႈၸွမ်းလႆႈၼၼ်ႉၼႃႇ ပေႃးၸွမ်းလႆႈၼႂ်းသိၼ် ၼိုင်ႈ မၼ်းတေလႆႈၽၢၼ်ႇ ၵုရုထမ်းပႅတ်ႇ ပေႃးဝႃႈၽၢၼ်ႇၵုရုထမ်းပႅတ်ႇလႆႈယဝ်ႉၼႆ သမ်ႉတေလႆႈယူႇၼႂ်းသိၼ် တေလႆႈပဵၼ်သၢင်ႇၼႆႉ ၼႂ်းၶၢဝ်းတၢင်း 3 ပီ။ ပေႃးၽၢၼ်ႇယဝ်ႉၼႆ ၸင်ႇတေၶိုၼ်ႈပဵၼ်ၸၢင်းလႆႈၼၼ်ႉၼႃႇ။ ပေႃးၽၢၼ်ႇပဵၼ်ၸၢင်းယဝ်ႉၼႆ ၼႂ်းသိၼ် 327 ၼႆႉ တေဢမ်ႇလႆႈႁူင်ႈ သမ်ႉတေလႆႈၵႆႉၵႆႉမႃး။ သင်ဝႃႈႁၼ်ၸဝ်ႈၸၢင်းၸဝ်ႈသၢင်ႇမၼ်းၽိတ်း ႁဵတ်းၽိတ်းယူႇသေတႃႉၵေႃႈ ဢမ်ႇမီးပုၼ်ႈၽွၼ်းတႃႇတေၵႂႃႇလၢတ်ႈဝႃႈ။ ၼႆႉမၼ်းမီးယူႇပႅတ်ႇၶေႃႈ တီႈၽြႃးပဵၼ်ၸဝ်ႈႁေႃးဝႆႉ ဢၼ်ၼၵ်းၼၵ်းၼႆႉ။ ဢၼ်ၸႅၵ်ႇဢၼ်ၽႄမၼ်းၼႆႉ မီးပဵၼ် 300 ပၢႆ။ ယူႇလၢႆတေႃႇထိုင်ၽွင်းယၢမ်းလဵဝ်ၵေႃႈ မၼ်းႁၢႆပႅတ်ႈယဝ်ႉ။ ၵိုတ်းထႅင်ႈမႁႃႇယၢၼ်ႇၼႆႉ မီးၼမ်ယူႇ။ ပိူၼ်ႈပေႃးမႁႃႇယၢၼ်ႇၼႆႉ ပိူၼ်ႈႁွင်ႉဝႃႈ ပေႃးၶိုၼ်ႈမႃးၼႆႉ ပဵၼ်မႁႃႇယၢၼ်ႇၼႃႇ။ ထေႇရဝႃႇတၼႆႉ ပိူၼ်ႈတိုၼ်းဢမ်ႇႁပ်ႉဢႃႈ၊ ၼႂ်းမိူင်းမၢၼ်ႈၵေႃႈ ၶဝ်ဢမ်ႇႁပ်ႉဢႃႈ။ ယွၼ်ႉပိူၼ်ႈၼႂ်းမိူင်းမၢၼ်ႈ ၶႅၼ်းႁၢႆႉ ဢမ်ႇလႆႈၵမ်းလဵဝ်။ ဢၼ်ၼႆႉ ႁဝ်းဝႃႈ တီႈၵႂႃႇတီႈမႃး ၵပ်းၵၢႆႇလူၺ်ႈလွင်ႈ မၼ်းၵွင်ႉၵၢႆႇၵၼ်လႄႈ တေႃႇတႄႉလႄႈ လၢတ်ႈၶႆႈၼႄ မွၵ်ႇမႃးၼႄၵၼ်ၵႃႈႁဝ်းဢႃႈ။ ႁႂ်ႈႁဝ်းပေႃးလႆႈပွင်ႇၸႅင်ႈလႅင်းၸႂ်ၵႂႃႇ ၵပ်းၵၢႆႇလူၺ်ႈလွင်ႈ မႄႈၼႃႉၵေႃးတမီႇ လႆႈလဵင်ႉလူလုမ်းလႃး ၽြႃးပဵၼ်ၸဝ်ႈႁဝ်း တေႃႇထိုင်ပေႃးယႂ်ႇမႃးတႄႉ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်လႄႈ မၼ်းတေဢမ်ႇတုမ်ႉတိူဝ်ႉ တႃႇသႃႇသၼႃႇ တႃႇၵူၼ်းတင်းၼမ် ၸႂ်ႈဝႃႈ ဢဝ်ပီႈဢဝ်ၼွင်ႉ ၸႂ်ႈဝႃႈ ဢဝ်ၸိူဝ်ႉဢဝ်ၶိူဝ်းပဵၼ်ယႂ်ႇလႄႈ လပ်းႁူလပ်းတႃႁဵတ်းၵႂႃႇ ၽြႃးပဵၼ်ၸဝ်ႈဢမ်ႇႁဵတ်း။ ၼင်ႇႁိုဝ်လႄႈ ၶဝ်တေဝႆႉၵႃႈဝႆႉၶၼ် ဢၼ်တီႈၶဝ်ႈမႃးၼႂ်းသႃႇသၼႃႇၼႆႉ ပေႃးၶဝ်ပေႉလႆႈ ပေႃးၶဝ်ၵမ်လႆႈ ပေႃးၶဝ်ယွတ်ႈယွၼ်ႇမႃႇၼၸဝ်ႈၵဝ်ႇလႆႈၼႆၵေႃႈ ၵွႆႈႁပ်ႉ ၽြႃးပဵၼ်ၸဝ်ႈ။ ဢၼ်ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ မႄႈၼႃႉၵေႃးတမီႇ တီႈဢၼ်ႁဝ်းလႆႈႁေႃးပိုၼ်းၽြႃးပဵၼ်ၸဝ်ႈ ဢၼ်တီႈၽြႃးပဵၼ်ၸဝ်ႈႁဝ်း လႆႈပျႃႇတဵၵ်းယဝ်ႉလႄႈ ထိုင်မႃးၶၢဝ်းတၢင်း ပေႃးပဵၼ်ၸိူင်ႉၼၼ်မႃးယဝ်ႉ ထိုင်တီႈယႂ်ႇၵႃႈသုင်မႃးယဝ်ႉၼႆၵေႃႈ ၶုၼ်ႁေႃၶမ်း ႁူႉယူႇၼႂ်းၸႂ်လီလီယဝ်ႉၼႃႇ။ ပေႃးထိုင်တဵမ်လိူၼ်မႃးယဝ်ႉၼႆၵေႃႈ ၸင်ႇတေႁႃပုင်ႇၼႃးမႃးၼႆႉ ၼမ်ၼႃႇဝႃႈ။ မႃးလိူၵ်ႈဢွၵ်ႇ လိူၵ်ႈဢွၵ်ႇ ဢွၼ်ၵတ်ႉၵတ်ႉၶႅမ်ႉၶႅမ်ႉမႃးၼႆႉ ၸဵတ်းၵေႃႉဝႃႈ။ မႃးသႂ်ႇၸိုဝ်ႈသႂ်ႇသဵင်ပၼ်ၽြႃးပဵၼ်ၸဝ်ႈ တေတၢင်ႇၸိုဝ်ႈၸိူင်ႉႁိုဝ်လီၼႆ ၸင်ႇတေတၢင်ႇၸိုဝ်ႈဝႃႈ ၶုၼ်ၸၢႆးသိတ်ႉထတ်ႉထ။ ၵမ်းၼႆႉ ၶဝ်သမ်ႉတၢႆး ပေႃးပဵၼ်ၼၼ်ၼႆ လုၵ်ႈၵဝ်ၼႆႉ မၼ်းတေပဵၼ်သင် မၼ်းတေလႆႈပဵၼ်သင် သူတၢႆးတူၺ်းလူးၼႆ ပေႇတၢင်ႇၵႃႇလၶဝ် ပုင်ႇၼႃးၶဝ် မႃးတွၵ်ႇတၢႆးတူၺ်း ၵေႃႉထူၼ်ႈၼိုင်ႈ တေႃႇထိုင်ၵေႃႉထူၼ်ႈႁူၵ်း ယုၵ်ႉမိုဝ်းဝႆႉသွင်ၼိဝ်ႉ ယုၵ်ႉမိုဝ်းဝႆႉသွင်ၶွၼ်ဝႃႈ။ ၼိုင်ႈ သင်ဝႃႈပဵၼ်ၶုၼ်ႁေႃၶမ်း ႁဵတ်းႁၢင်ႈသၢင်ႈႁေႃၵႂႃႇ တေလႆႈပဵၼ်ၶုၼ်ၸၵ်ႉၵဝတ်ႉတိ ၼႂ်းၵုၼ်ၸုမ်ႇပူႇတီႇပႄႇၼႆႉ တေလႆႈပဵၼ်ၶုၼ်ပိူၼ်ႈ။ သင်ဝႃႈဢွၵ်ႇၶဝ်ႈထိူၼ်ႇၶဝ်ႈပႃႇ ၵျၢင်ႉတုၵ်ႉၶၸရိယႃႇယဝ်ႉၼႆ တေလႆႈႁဵတ်းတြႃးၼႆ တေလႆႈပဵၼ်ပုတ်ႉထ ဝႃႈဝႆႉသွင်ၶေႃႈဝႃႈ။ တီႈတႄႉၶဝ်ၵေႃႈႁူႉယူႇဝႃႈ မၼ်းပဵၼ်လႆႈတႃႇတေပဵၼ်ၶုၼ်ၼႆႉ လိူဝ်သေပဵၼ်ၽြႃးၵူၺ်း။ ၵူၺ်းၵႃႈ ပေႃးထိုၵ်ႇၶဝ်တေဢမ်ႇဢဝ်ၸႂ်ၶုၼ်ၼႆၵေႃႈ မၼ်းလီၼၼ်ႉၼႃႇ။ ၶုၼ်သမ်ႉတေၸင်းၼင်ႇၵဝ်ႇဝႃႈ။ မဵဝ်းၶုၼ်ၼႆႉ ၶဝ်ၸိူၵ်ႈဢဝ်ၸႂ်လူး။ ပေႃးဝႃႈၵမ်းသိုဝ်ႈသိုဝ်ႈ ၶဝ်ဢမ်ႇၸိူၵ်ႈ လူဝ်ႇလႆႈဝႃႈၵမ်းပႅတ်ႉဢိတ်းဢိတ်းဢႃႈ ၶုၼ်ၼႆႉ လူဝ်ႇယွင်ႈယေႃးဢိတ်းဢႃႈ။ ၵမ်းမိူဝ်ႈၵွၼ်ႇၵွၼ်ႇၼႆႉ ပိူၼ်ႈလၢတ်ႈဝႆႉ ပႅတ်ႉၶုၼ်သၢမ်းသႃႇၼၼ်ႉၼႃႇ။ ပေႃးပႅတ်ႉသလႃႇတူၵ်းၼႃးလၢႆးၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ။ ပေႃးပႅတ်ႉၶုၼ်ၼႆႉ သၢမ်းသႃႇဝႃႈ။ ပေႃးၵႂႃႇဝႃႈသိုဝ်ႈတေႃႇၶုၼ်ၼႆႉ ဢမ်ႇလႆႈဢႃႈ ဢိုပ်းဢႃႈ။ မိူၼ်ၼၼ်ၵႃႈ ပုင်ႇၼႃးၶဝ်ၵေႃႈ ဢမ်ႇၶႂ်ႈဝႃႈသိုဝ်ႈၼၼ်ႉၼႃႇ။ ၶဝ်ၵေႃႈယူႇမူၼ်ႈယူႇပျေႃႇလူး။ ၵမ်းပေႃးၶဝ်ဝႃႈသိုဝ်ႈၵေႃႈ ၶုၼ်ႁေႃၶမ်းၸိူၵ်ႈလိုပ်ႈဢွၵ်ႇၵူၺ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈဝႃႈဝႆႉသွင်ဢၼ်ဝႃႈ။ ၵူၺ်းၵႃႈ ဢၼ်ၵေႃႉလဵၵ်ႉသုတ်း ဢၼ်ပဵၼ်ၵေႃးရၺ်ႇၺႃႉ ဢၼ်ဝႃႈၼၼ်ႉ မၼ်းပႃးမႃးၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ယုၵ်ႉၼိဝ်ႉလဵဝ်ဢႃႈ။ မၼ်းသမ်ႉၶတ်းပိူၼ်ႈဝႆႉၵမ်းၼၼ်ႉ။ ႁဵတ်းသင်ဢၼ်ၼႆႉ ပုင်ႇၼႃးၼႆႉ ပဵၼ်သင်ၼႆဝႃႈ။ ၸဝ်ႈၸၢႆးသိတ်ႉထတ်ႉထၼႆႉ မၼ်းတိုၼ်းဢွၵ်ႇဝူတ်ႈပိူင်လဵဝ်ၵူၺ်း၊ တိုၵ်ႉတေလႆႈပဵၼ်ပုတ်ႉထပိူင်လဵဝ်ၵူၺ်းၼႆဝႃႈ။ ၶုၼ်ႁေႃၶမ်းၵေႃႈ ဢမ်ႇပဵၼ်ၼႆဝႃႈ၊ မၼ်းပဵၼ်ၵူၼ်းယုၵ်ႉမိုဝ်းဝႃႈ။ ဝၢႆးသေၼၼ်ႉမႃးၵေႃႈ မၼ်းယူႇလႆႈၼႂ်းႁေႃၼႆႉ။ ဝၢႆးသေၼၼ်ႉမႃး မၼ်းလႆႈဢွၵ်ႇႁေႃတႄႉ၊ မၼ်းၵေႃႈၵႂႃႇယူႇပဵၼ်ၸဝ်ႈယႃႇသေႇယႃႇႁၢၼ်ႇၼႆႉ ပႂ်ႉႁႃ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႃႇ တီႈဢၢၼ်းႁဵတ်းတပႄးၼၼ်ႉၼႃႇ။ ပေႃးဝႃႈမၼ်းဢွၵ်ႇဝူတ်ႈယဝ်ႉၵေႃႈ ႁဝ်းတေႁဵတ်းဝေႇယႃႇဝၸ်ႉၸ လုမ်းလႃးမၼ်းၼၼ်ႉၼႃႇ။ ၸဝ်ႈၵေႃးရၺ်ႇၺႃႉၼႃႇ ၵေႃးရၺ်ႇၺႃႉပုင်ႇၼႃးၼႃႇ။ ၵမ်းၼႆႉႁဵတ်းၸိူင်ႉႁိုဝ်ၼႆ မၼ်းသမ်ႉထၢမ်ၶိုၼ်းဝႃႈ ဢၼ်ဝႃႈမၼ်းတေဢွၵ်ႇဝူတ်ႈၼႆႉ မၼ်းတေႁၼ်ၼိမိၵ်ႈသင်လႃႇ မၼ်းၸင်ႇတေဢွၵ်ႇဝူတ်ႈၼႆဝႃႈ။ မၼ်းမီးလွင်ႈမီးတၢင်းမၼ်းလူး ဢမ်ႇၸႂ်ႈယူႇယူႇလႄႈ ဢွၵ်ႇဝူတ်ႈၼႆႉ ဢမ်ႇၸႂ်ႈလူးၼႆ။ ၼိုင်ႈ မၼ်းတေႁၼ်ၵူၼ်းထဝ်ႈဝႃႈ၊ သွင် မၼ်းတေႁၼ်ၵူၼ်းပဵၼ်ဝႃႈ၊ သၢမ် မၼ်းတေႁၼ်ၵူၼ်းတၢႆဝႃႈ၊ သီႇ မၼ်းတေႁၼ်ၸဝ်ႈရႁၢၼ်းဝႃႈ၊ မီးယူႇသီႇပိူင်ၼႆႉဝႃႈ။ တီႈဝႃႈတႄႉ ပၼ်ႁေႃး တီႈဝႃႈ တုတ်ႉတင်ႇႁႃႇၼၼ်ႉၼႃႇ ၸႃႇတိ ၸရႃႇ ပျႃႇထိ မရၼ ၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ၼႂ်းဝၢင်းႁေႃမၼ်းၼႆႉ ပေႃးၵူၼ်းထဝ်ႈၼႆႉ ဢမ်ႇပၼ်ယူႇဢႃႈ၊ ၵူၼ်းမီးယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈ ဢမ်ႇပၼ်ယူႇဢႃႈ။ တိုၼ်းဢမ်ႇႁႂ်ႈ ၶူၼ်ႁူဝ်သဵၼ်ႈၼိုင်ႈၵေႃႈ ဢမ်ႇႁႂ်ႈႁွၵ်ႇဝႃႈ။ ပေႃးတေႁွၵ်ႇမႃး တေယွမ်းပၼ်တိၵ်းတိၵ်းယဝ်ႉၵေႃႈ ဢမ်ႇႁူႉ။ ဢဝ်ၵူၼ်းၼုမ်ႇၵူၼ်းၵမ်ၵူၺ်းဝႃႈ ဢၼ်ယူႇၸွမ်းမၼ်းၼၼ်ႉ။ လိူဝ်သေၼၼ်ႉမႃးၼႆႉ ဢၼ်ၸႃႉပဵၼ်ၸုမ်းၶုၼ်ၶဝ်ၼၼ်ႉ လုၵ်ႈၶုၼ်ၶဝ်ၼၼ်ႉ မီးၼၢင်းၸုမ်းဢွၼ်ႇယူႇ 500 ၼႆႉ ဢဝ်ဢၢပ်ႈပၼ် တႃႇတေႁဵတ်းလုမ်းလႃး ၶုၼ်ၸၢႆးသိတ်ႉထတ်ႉထၼႃႇ ႁဵတ်းႁေႃယူႇသၢမ်ႁေႃ ၼင်ႇႁိုဝ်လႄႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၵူၼ်းထဝ်ႈၵေႃႈ ဢမ်ႇပၼ်ယူႇ ၼႂ်းဝၢင်းၼႂ်းႁေႃ၊ ၵူၼ်းယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉၵေႃႈ ဢမ်ႇႁႂ်ႈမီး။ ပေႃးၵူၼ်းၸမ်တေတၢႆမႃး ဢဝ်ၵႂႃႇၵႆၵႆၼၼ်ႉၼႃႇ ဢမ်ႇပၼ်ယူႇဢႃႈ။ ၵွပ်ႈပိူဝ်ႈၵူဝ်ဢၼ်ၶုၼ်ၸၢႆးသိတ်ႉထတ်ႉထႁၼ်လႄႈ ၵူဝ်ဢွၵ်ႇဝွတ်ႇၼၼ်ႉၼႃႇ ႁဵတ်းထိုင်တၢၼ်ႇၼၼ်ႉတၢၼ်ႇလိူဝ်ဝႃႈ။ ၼင်ႇႁိုဝ်လႄႈ မၼ်းတေဢမ်ႇၶႂ်ႈၽၢတ်ႇၶႂ်ႈယၢၼ်ႁေႃမၼ်းၼၼ်ႉၼႆၼႆႉ ႁဵတ်းႁေႃသၢမ်လင်။ လင်ၼိုင်ႈၼၼ်ႉ ပေႃးၶၢဝ်းၵတ်းမႃး မိူၼ်မိူဝ်ႈလဵဝ်ၼႆႉ ပေႃးၵၢၼ်ယူႇၼႆႉ မၼ်းဢုၼ်ႇဝႃႈ ဢမ်ႇၵတ်း။ ပေႃးဝႃႈထၢင်ႇႁေႃၼိုင်ႈၼၼ်ႉ ပေႃးၶၢဝ်းၽူၼ်မႃးၼႆ ၵၢၼ်ယူႇၵေႃႈဢမ်ႇႁူဝ်ႈဢႃႈ။ ထၢင်ႇႁေႃၼိုင်ႈၼၼ်ႉ ပေႃးၶၢဝ်းမႆႈမႃး ၵၢၼ်ယူႇႁမ်ႉမႆႈဝႃႈ။ ႁဵတ်းၸိူင်ႉၼႆလႄႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းဢႃႇယုင်ႇၵႃႇမၵုင်ႇ တဵမ်တဵမ်ထူၼ်ႈထူၼ်ႈ။ မဵဝ်းသင်ၵေႃႈယဝ်ႉ ပေႃးမၼ်းပျေႃႇပူၼ်ႉၵေႃႈ ဢိမ်ႇၼင်ႇၵဝ်ႇ။ မိူၼ်ႁဝ်းၸိူၵ်ႈၵိၼ်ၼၼ်ႉဝႃႈ ၵိၼ်ၵူႈဝၼ်းၵူႈဝၼ်းၵေႃႈ ဢိမ်ႇၼင်ႇၵဝ်ႇဢႃႈ။ ၼၼ်ႉၼႆႉ ယူႇယူႇမႃး ထိုင်ဢႃႇယုၸမ် 29 မႃးယဝ်ႉၼႆၵေႃႈ လႆႈလုၵ်ႈလႆႈမေး ပိူၼ်ႈတႄႇပိူၼ်ႈသၢင်ႈပၼ်ၼၼ်ႉၼႃႇ။ လႆႈလုၵ်ႈလႆႈမေး ၼၢင်းယသေႃးထရႃႇ ပိမ်ႇပႃႇၼႆႉၼႃႇ တၢင်းငဝ်းႁိူဝ်ႈ ၼၢင်းယသေႃးၼၼ်ႉၼႆႉ လူဝ်ႇတႆႈၽႆးဝႃႈ ပေႃးၵၢင်ၶိုၼ်းမႃးၼႆႉ ဢၼ်ငဝ်းလႅင်းႁိူဝ်ႈ တူဝ်မၼ်းၼၢင်းၼၼ်ႉ ၵႂႃႇပဵၼ် 5 6 7 ဝႃး ပဵၼ် 10 ဝႃးဝႃႈ တၢင်းငဝ်းၼၼ်ႉ။ ပေႃးပဵၼ်ၼၼ်မႃးယဝ်ႉၼႆ ၸပ်းတွင်ႉၼႆ ၸမ်တေၵိူတ်ႇယဝ်ႉၼႃႇ။ မၼ်းၵေႃႈယူႇတၢင်းၼိူဝ်ႁေႃၼႆႉ မုင်ႈတူၺ်းၵႂႃႇၼႂ်းမိူင်း ၶဝ်ၵေႃႈတေႁၼ်ယူႇၵႃႈ၊ ႁၼ်ၽႆး ႁၼ်ဝၢၼ်ႈ ႁၼ်မိူင်းယူႇၵႃႈ။ မၼ်းၵေႃႈၶႂ်ႈၵႂႃႇဢႅဝ်ႇဝႃႈ ၶႂ်ႈၵႂႃႇလႄႇတူၺ်းဝႃႈ၊ ယူႇၵႃႈႁေႃၵေႃႈဢိမ်ႇမၼ်းၼႆ၊ ယူႇႁေႃယူႇသင်တိၵ်းတိၵ်းၵေႃႈဢိမ်ႇမႃးၵဝ်ႇဢႃႈ။ ၵႂႃႇယွၼ်းၶႂၢင်ႉတီႈပေႃႈမၼ်းဝႃႈ ဢေႃႈ ပေႃႈႁဝ်းၶႃႈ ၶႃႈႁဝ်းၶႂ်ႈမိူဝ်းလႄႇတူၺ်းသူၼ်သိူဝ်း ၶႂ်ႈမိူဝ်းလႄႇတူၺ်းဝၢၼ်ႈတူၺ်းမိူင်းဢေႃႈ ၼႆဝႃႈ။ ႁဝ်းယူႇၵႃႈၼႂ်းႁေႃၵူၺ်းၼႆႉ ယွၼ်းဢၼုၺၢတ်ႈမိူဝ်းလႄႇၽွင်ႈၼႆ။ လႆႈယူႇၵူၺ်း လုၵ်ႈ ဢမ်ႇပဵၼ်သင်ၼႆ မိူဝ်ႈၽုၵ်ႈမႃးၵွၼ်ႇလႄႈ။ ထိုင်ဝၼ်းမိူဝ်ႈၼႆႉမႃး ပေႃးၵႂႃႇပႃႇဢေႃႈၼႃႇ မိူၼ်ၼင်ႇ ၵႃႈပၢၼ်ၵူၼ်းလူင်မိူဝ်ႈလဵဝ်ၼႆႉ ၵႃႈႁဝ်းဝႃႈ ပေႃးၵူၼ်းလူင်တေမႃးၼႆၼႆႉ ၸွမ်းဝၢၼ်ႈၸွမ်းဝဵင်း လႆႈၽဵဝ်ႈမူတ်းၼႃႇ။ ၸွမ်းတႃႈၸွမ်းတၢင်း ပိူၼ်ႈၶၢႆၶူဝ်းၶၢႆလဵင်းၸိူဝ်းၼၼ်ႉ လႆႈၽဵဝ်ႈမူတ်းမူတ်းၼႃႇ။ ဢဝ်ၼမ်ႉဢဝ်သင်ႁူတ်းဢေႈ ၵူၼ်းၶေႃၵူၼ်းယွၼ်းၵူၼ်းသင် ယႃႇပေႁႂ်ႈမီး ဢဝ်ၽဵဝ်ႈပႅတ်ႈမူတ်းမူတ်းၼႆ မၼ်းႁဵတ်းလႆႈလူး ၶုၼ်ၼႆႉ။ မိူၼ်ၼၼ်ၼင်ႇၵဝ်ႇၵႃႈ ၵူၼ်းထဝ်ႈဝႃႈ ၵူၼ်းပဵၼ်ဝႃႈ ၵူၼ်းတၢႆဝႃႈ ဝုၼ်ၸဝ်ႈၼႆႉၵေႃႈ ဢမ်ႇလႆႈယူႇဢႃႈ ၼႂ်းဝဵင်းတႄႉ ပေႃးႁၼ်ၵေႃႈ ပိူၼ်ႈလိုပ်ႈၼင်ႇၵဝ်ႇ။ မိူၼ်ၼၼ်တႄႉ ဢၼႃႇၶုၼ်ၼေႃႈ တေလႆႈႁႃလႅၼ်ႈတုင်းသွမ်း ၼႂ်းဝၢၼ်ႈၼႂ်းမိူင်း ဢမ်ႇလႆႈဢႃႈ။ ၶႂ်ႈၼႃႇၼႆ မိူဝ်ႈလဵဝ်ၵွၼ်ႇၼႃႇ။ မိူဝ်ႈလဵဝ်တႄႉ ယင်းဢမ်ႇပဵၼ်သင်ဢႃႈ မိူဝ်ႈၵူႈပွၵ်ႈၼႆႉ ဢမ်ႇလႆႈဝႃႈ။ ၵူဝ်ၸဝ်ႈၼၼ်ႉလႄႈ ၵူဝ်ၸဝ်ႈၸၢႆးလႆႈႁၼ်ဝႃႈ တိုၼ်းဢမ်ႇႁႂ်ႈမီးဝႃႈ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆၼႆႉ။ မၼ်းၵေႃႈဢမ်ႇလၢင်ႉဝႃႈပၢႆႈဢဝ်ၵႃႈၼႆဝႃႈ လုၵ်ႈမၼ်းၵေႃႈၸမ်ပေႃးတေၵိူတ်ႇဢဝ်ၼႆဝႃႈ။ ပွႆႇမၼ်းမိူဝ်း ၶႂ်ႈမိူဝ်းၵေႃႈ ၵေႃႈၼႆၵေႃႈ ၶဝ်ၶီႇလေႃႉၶဝ်ဢွၵ်ႇဝဵင်းမႃး ပေႃးထိုင်ဝၼ်းၸဝ်ႉၸဝ်ႉမႃးၵေႃႈ ၶီႇဢွၵ်ႇဝဵင်းၵေႃႈ ဢမ်ႇမီးတႄႉ။ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ဢမ်ႇႁၼ်တႄႉ။ ၶုၼ်ၽီၶဝ်ဢႃႈ ၵမ်းၼႆႉ မၼ်းထိုင်ၶိင်ႇၶႃႈၶၢဝ်းယၢမ်းမႃးလူး မိူင်းမႃးတႄႇပတိသၼ်ႇတီႇၵေႃႈ ပဵၼ်ၽီၶဝ်ပၢင်းၼင်ႇၵဝ်ႇ။ ဢေႃႈ မၼ်းထိုင်ၶိင်ႇၶႃႈၶၢဝ်းယၢမ်းမႃးဝႃႈ ၸဝ်ႈၸၢႆးသိတ်ႉထတ်ႉထၼႆႉ မၼ်းထုၵ်ႇလီႁၼ်သင်ႇဝေႇၵတြႃးယဝ်ႉၼႆ မၼ်းပႆႇႁူႉတိူဝ်ႉၼႆ ၶဝ်ၸင်ႇလႆႈဢဝ်ပုၼ်ႈၽွၼ်းၵၼ်ၼႆလႄႈ လူင်းမႃးပျႃးပၼ်ၵူၼ်းထဝ်ႈဢႃႈ။ ယူႇတီႈလႂ်ၽုတ်းမႃးၵေႃႈဢမ်ႇႁူႉ။ ထဝ်ႈလင်ၵွင်ႈဝႆႉၵေႃႈ ၶီႈမုၵ်ႈၼမ်ႉလၢႆး ၵိၼ်ယၢပ်ႇ လုၵ်ႉယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ မၼ်းထဝ်ႈလင်ၵွင်ႈဝႆႉ သၵ်းမႆႉတဝ်ႉၼၼ်ႉၵႃႈ မၼ်းတေၶၢၼ်ၸႂ်ၵိုမ်းမူႉ တင်းထဝ်ႈၼၼ်ႉ။ ပေႃးမၼ်းၵႂႃႇႁၼ်သေ တူၵ်းၸႂ်ဝႃႈ ပဵၼ်ၵူၼ်းမဵဝ်းႁိုဝ်ၼႆ သၼ်ႇၼ ပဵၼ်ၵူၼ်းမဵဝ်းႁိုဝ်ၼႆ ပိူၼ်ႈႁွင်ႉၵူၼ်းသင်ၼႆ။ ၵူၼ်းထဝ်ႈၶႃႈဢေႃႈ ၸရႃႇၼၼ်ႉၶႃႈ ၵူၼ်းထဝ်ႈၶႃႈ။ မိူဝ်ႈၵေႃႈတေလႆႈထဝ်ႈႁႃႉၼႆ။ လႆႈထဝ်ႈၶႃႈဢေႃႈ၊ ၸဝ်ႈႁဝ်းၵေႃႈ ဢမ်ႇပူၼ်ႉၶႃႈ၊ ၸဝ်ႈႁဝ်းၵေႃႈ လီထဝ်ႈၼႆဝႃႈ။ ပေႃးထဝ်ႈမႃးၵေႃႈ ပဵၼ်လႆႈၶႃႈဢေႃႈ၊ မၼ်းဢမ်ႇလီတူၺ်းၼႆဝႃႈ။ ဢလူဝ်း ၸႂ်မၼ်းဢမ်ႇလီသေဝႃႈ၊ မၼ်းၵေႃႈထၢင်ႇဝႃႈ မၼ်းတေၼုမ်ႇသေသေၼၼ်ႉၼႃႇ။ ဢလူဝ်း ပေႃးၸိူင်ႉၼႆၼႆ တေမီးဢၵျူဝ်းသင်လႃႇၼႆ ၼႆဝႃႈ၊ တေမီးၵႃႈမီးၶၼ်သင်လႃႇၼႆ။ ယူႇယူႇ ဢၢႆႈပၢႆႉဝၼ်းထဝ်ႈ လွၵ်ႇလွၵ်ႇလၢႆလၢႆၵေႃႈလူးၼႆ ၼႆဝႃႈ။ ဢၼ်တႄႉ တေဢၢၼ်းမိူဝ်းဢႅဝ်ႇတူၺ်းသူၼ်သိူဝ်း၊ တေဢၢၼ်းမိူဝ်းဢႅဝ်ႇတူၺ်းဝၢၼ်ႈတူၺ်းမိူင်းၼင်ႇၵဝ်ႇ။ တူၺ်းၵႃႈ ဢမ်ႇပဵၼ်မိူဝ်းဝႃႈ မိူဝ်းႁဝ်းပွၵ်ႈဢႃႈၼႆ။ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းမင်ႇၵလႃႇ ပွၵ်ႈႁေႃၶိုၼ်းဢႃႈၼႆဝႃႈ။ ပေႃးပွၵ်ႈမႃးယဝ်ႉၼႆ မႃးဝူၼ်ႉလွင်ႈထဝ်ႈၼႆႉ တိၵ်းတိၵ်းဝႃႈ။ ထဝ်ႈၼႆႉ မၼ်းလုၵ်ႉတီႈလႂ်မႃးၼႆ ထဝ်ႈ။ ၵွပ်ႈပိူဝ်ႈဝႃႈ ဢၵျွင်းမၼ်းမီးၵိူတ်ႇလႄႈ မီးထဝ်ႈ ၼႆဝႃႈ။ မၼ်းဝူၼ်ႉၸိူင်ႉၼႆဝႃႈ။ ဢလူဝ်း ထဝ်ႈၼႆႉ ပႄႉလီၵူဝ်ၼႆဝႃႈ။ တၢင်းၼႆႉ ႁဵတ်းၵႂႃႇႁဵတ်းမႃး ထၢင်ႇဝၼ်းမႃး သမ်ႉၵႂႃႇထၢင်ႇဝၼ်းၼႆ။ ပေႃးၵႂႃႇၼႆၵေႃႈ မိူၼ်ၼင်ႇဝႃႈၼၼ်ႉၼႃႇ၊ ပေႃးၵႂႃႇၵေႃႈ ပေႃးၶုၼ်မိူင်းတေဢွၵ်ႇ ပိူၼ်ႈၵေႃႈၽဵဝ်ႈဝႆႉမူတ်းမူတ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉပၼ်ဢွၵ်ႇၵမ်းလဵဝ်၊ ႁၢင်ႈႁႅၼ်းဝႆႉ ဢသီႇသိၼ်ႇဝႆႉ။ ယႃႇပေမၼ်းမီးၵူၼ်းပဵၼ်ၵူၼ်းသင်၊ မီးၵႃႈၶဝ်သွင်ၵေႃႉၵူၺ်း ဢၼ်ႁူႉၼၼ်ႉ။ လွင်ႈၵူၼ်းထဝ်ႈၼၼ်ႉ ၽႂ်ၵေႃႈဢမ်ႇႁူႉၸွမ်းၶဝ်။ ၵေႃႈၼႆ ပေႃးၵႂႃႇတႃႇထၢင်ႇၼၼ်ႉ သမ်ႉၵႂႃႇႁၼ်ၵူၼ်းပဵၼ်ဝႃႈ၊ ၵူၼ်းဢၼ်ပဵၼ်ယေႃးၵႃႇ တင်းၸဵပ်းတင်းမႆႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမူတ်းၼၼ်ႉ။ လုၵ်ႈတဝ်ႈၵေႃႈ ႁွင်ႉႁွင်ႉႁႆႈႁႆႈ၊ ၵူၼ်းယူႇမၼ်းၵေႃႈ ၶၢင်းဢိုဝ်ႉၶၢင်းဢႃႈ ၸိူင်ႉၼၼ်ၼႃႇ။ ၼႆႉၵေႃႈ ႁဝ်းၵေႃႈတေလႆႈထွမ်ႇ ယၢမ်ႈယိၼ်း ႁဝ်းၵေႃႈတေလႆႈႁၼ်ယူႇဢႃႈ။ ဢမ်ႇလူဝ်ႇဝႃႈ လွင်ႈၽြႃးတိူဝ်ႉ မိူဝ်ႈလဵဝ်ၵႂႃႇတူၺ်းလွၵ်ႈ ၼႂ်းသေယုင်ႇသေၶၢၼ်းၼႆႉ ပဵၼ်ႁိုဝ်ၵေႃႈမီးဢႃႈ။ ဢၼ်ၶေႃးပွင်ႇၵေႃႈမီး၊ တွင်ႉပွင်ႇၵေႃႈမီး၊ သႆႈပွင်ႇၵေႃႈမီး၊ ႁူဝ်တႅၵ်ႇၵေႃႈမီး၊ တႃမွတ်ႇၵေႃႈမီး၊ ႁၼ်ၸႄႈ ႁၼ်ၸွတ်ႇႁၼ်ၸႄႈလူး။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃး ၸဝ်ႈၸၢႆးသိတ်ႉထႃႉ ၵႂႃႇႁၼ်ၸိူင်ႉၼၼ်။ ဢၼ်ၼႆႉ ပိူၼ်ႈႁွင်ႉၵူၼ်းသင်ဢႃႈ၊ ပေႉယၢပ်ႇပေႉယဵၼ်း ပေႉလီဢီးလူၼႃႇ ပေႉလီၶၢၼ်ၸႂ်ၼႃႇ။ ပိူၼ်ႈႁွင်ႉၵူၼ်းပဵၼ်ၶႃႈဢေႃႈ ၼႆဝႃႈ၊ ၽႅတ်ႇထီႉၼၼ်ႉၶႃႈ ၼႆဝႃႈ။ ဢေႃႈ ပဵၼ်ၼႃႇၼႃႇ ၼႆဝႃႈ။ မိူဝ်ႈၵေႃႈတေပဵၼ်ယူႇႁႃႉ ၸိူင်ႉၼႆ ၼႆဝႃႈ။ ပဵၼ်ဢေႃႈ ၼႆဝႃႈ။ ၸဝ်ႈႁဝ်းၵေႃႈတေပဵၼ်ဢေႃႈ ၼႆဝႃႈ။ ဢမ်ႇပူၼ်ႉလႆႈၶႃႈ ၼႆဝႃႈ။ ႁူႉဝႃႈထဝ်ႈၵေႃႈ မၼ်းတိုၼ်းပဵၼ်ၼၼ်ႉၼႃႇၶႃႈ၊ မၼ်းတိုၼ်းပဵၼ်ဢႃႈ။ ယေႃးၵႃႇတၢင်းၸဵပ်းၼႆႉ ဢမ်ႇမီးၽႂ်လွတ်ႈၶႃႈ။ ဢမ်ႇဝႃႈပဵၼ်ၶိူဝ်းၶုၼ်ၶိူဝ်းႁိုဝ်ၵေႃႈ မၼ်းတိုၼ်းဢမ်ႇလွတ်ႈလႆႈၶႃႈ ၼႆဝႃႈ။ ပေႃးပဵၼ်ၼၼ် ဢဝ်တူၵ်းၸႂ်ဢႃႈ ၵမ်းၼႆႉ ႁဝ်းပွၵ်ႈမိူဝ်းၶိုၼ်းဢႃႈ ၼႆဝႃႈ။ မိူဝ်း မၼ်းမီးၸႂ်ႁႂ်ႈမိူဝ်းဢႅဝ်ႇမိူဝ်းလႄႇဢႃႈ။ ႁူႉသမ်ႉမႃးတေလႆႈထဝ်ႈလႆႈပဵၼ်ယူႇတႄႉ မၼ်းတေၵႂႃႇလီသင် ၼႆဝႃႈ။ မႃးဝူၼ်ႉဢႃႈ ၵမ်းၼႆႉ ဢၵျွင်းၵိူတ်ႇ ၸင်ႇတေမီးဢၵျွင်း ဢၵျူဝ်းထဝ်ႈဝႃႈ။ ၵွပ်ႈပိူဝ်ႈဢၵျွင်းထဝ်ႈၼႆႉ ၸင်ႇတေမီးဢၵျူဝ်းပဵၼ်ဝႃႈ။ ဢဝ်ပဵၼ်သင်ႁေ ၵႃႈတြႃးလူင်ဢေႃႈ ၵမ်းၼႆႉ ယူႇယူႇမႃးၼႆႉ ၶုၵ်းၸႂ်လႆႈထႅင်ႈ မိူဝ်း ႁဝ်းမိူဝ်းဢႅဝ်ႇထႅင်ႈ ႁွင်ႉပႃးသၼ်ႇၼႃႇမိူဝ်း။ ပေႃးမိူဝ်းယဝ်ႉၼႆႉ မိူၼ်ၼင်ႇဝႃႈၼၼ်ႉၼႃႇ ပိူၼ်ႈပၼ်မီးၼၼ်ႉၼႃႇ ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆၼႃႇ ၽီၶဝ်ၵေႃႈ သမ်ႉမႃးၽၢၼ်ႇႁဵတ်းထႅင်ႈဢႃႈ ၽၢၼ်ႇႁဵတ်းၵူၼ်းတၢႆဝႃႈ ၵမ်းၼႆႉ ပေႃးတၢႆယဝ်ႉၼႆၵေႃႈ မၼ်းလီလူလီတူၺ်း တွင်ႉယႂ်ႇတွင်ႉလူင် ၼွၼ်မႂ်ႇသင် ပေႃးၶဵဝ်ၵႂႃႇ ၼမ်ႉယၢင်ၼမ်ႉလိူတ်ႈ ဢွၵ်ႇၸွမ်းႁူးလင် ဢွၵ်ႇၸွမ်းတႃ ဢွၵ်ႇၸွမ်းသူပ်း ၸိူဝ်းၼႆႉ ပဵၼ်ဢၼ်တူႇဢၼ်ၼဝ်ႈဢၼ်မဵၼ်။ မႅင်းမူၼ်းပဵၼ်မူႇပဵၼ်ၽုင် မႃးတွမ်မႃးသႂ်ႇ ဢၼ်ႁႆႈၵေႃႈႁႆႈ ဢၼ်ႁွင်ႉၵေႃႈႁွင်ႉ။ ဢေႃႈ ၼႆႉပဵၼ်သင်ဢၼ်ၼႆႉ ထူၺ်ႈၸႂ်ၵေႃႈဢမ်ႇထူၺ်ႈၸႂ်။ ပိူၼ်ႈႁွင်ႉၵူၼ်းသင်လႃႇၼႆႉ ၼႆဝႃႈ။ ပိူၼ်ႈႁွင်ႉၵူၼ်းတၢႆဢေႃႈ ၼႆဝႃႈ။ မိူဝ်ႈၵေႃႈတေလႆႈတၢႆဢေႃႈႁႃႉ တၢႆဢေႃႈ။ ၸဝ်ႈႁဝ်းၵေႃႈတေတၢႆမၢၼ်ႇမၢၼ်ႇၶႃႈ ဢမ်ႇပူၼ်ႉလႄႈ ဝႃႈတၢႆမႃးပဵၼ်ၸိူင်ႉၼႆဢႃႈ ၼႆဝႃႈ။ ဢလူဝ်း ၼႆဝႃႈ မၼ်းၶိုၵ်ႉၵၼ်ဢိတ်းဢႃႈ ၸိူင်ႉၼႆတႄႉ ၼႆဝႃႈ။ ယူႇဝႆႉပႂ်ႉဝၼ်းတၢႆၵူၺ်းလူးၼႆ ၼႆဝႃႈ။ မိူဝ်းပွၵ်ႈမိူဝ်းႁိူၼ်းၶိုၼ်းဢႃႈ ပွၵ်ႈမိူဝ်းမိူင်းၶိုၼ်းဢႃႈ။ ပေႃးမိူဝ်းၵေႃႈ ၸႂ်ဢမ်ႇလီသေယဝ်ႉ မၼ်းမႃးလဵဝ်ၵၼ်ၼၼ်ႉ ႁွင်ႉဝႃႈ ၺၢၼ်ႇ ၸႃႇတိ ၼၼ်ႉၼႃႇ ၺၢၼ်ႇၸႃႇရႃႇ ၺၢၼ်ႇၽႅတ်ႇထိ ၺၢၼ်ႇမရၼၼႃႇ ႁွင်ႉဝႃႈ သင်ႇဝေႇၵတြႃးၺၢၼ်ႇ ၺၢၼ်ႇသီႇပိူင်ၼၼ်ႉ။ ၵွပ်ႈပိူဝ်ႈမီးၵိူတ်ႇ ၸင်ႇလႆႈမီးထဝ်ႈ၊ ၵွပ်ႈပိူဝ်ႈမီးထဝ်ႈ ၸင်ႇလႆႈမီးပဵၼ်၊ ၵွပ်ႈပိူဝ်ႈမီးပဵၼ် ၸင်ႇလႆႈမီးတၢႆ။ ႁဵတ်းၸိူင်ႉၼႆလႄႈ ၸႂ်တိုၼ်းဢမ်ႇလီသေ ၶႂ်ႈဢွၵ်ႇၼႃႇဝႃႈ ၶႂ်ႈပူၼ်ႉၼႃႇ။ သမ်ႉတေႁဵတ်းၸိူင်ႉဢွၵ်ႇၼႆ ဢမ်ႇႁူႉလႆႈဝႃႈၼႃႇ။ ၶႂ်ႈပူၼ်ႉယူႇ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တေဢဝ်လၢႆးလႂ်လႄႈဢွၵ်ႇႁေၼႆ ဝူၼ်ႉယူႇ တင်းဝၼ်းတင်းၶိုၼ်း ဢမ်ႇပဵၼ်လပ်းပဵၼ်ၼွၼ်း ဝူၼ်ႉၶုၵ်းၸႂ်လႆႈမႃး မိူဝ်ႈလႂ်ၵေႃႈ လီၵူဝ်ၼႃႇဝႃႈ။ တေႁဵတ်းႁိုဝ်လႄႈ ပူၼ်ႉမၼ်းလႆႈၼႆ ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉ ပွင်ႇဢဝ်လူး ၵမ်းၼႆႉ မဵဝ်းဢွၵ်ႇတၢင်းၼွၵ်ႈဝဵင်းၼႆႉ မၼ်းႁၼ်တြႃးၼမ်လူး။ တၢင်းၼႂ်းၼႆႉ ပိူၼ်ႈသမ်ႉႁဵတ်းမႃႇယႃႇ ပိူၼ်ႈႁၢင်ႈၶိူင်ႈဝႆႉၼႃႇ။ ၼင်ႇႁိုဝ်လႄႈ မၼ်းတေႁၼ်ဢၼ်လူဢၼ်ႁၢင်ႈလီ မၼ်းပဵၼ်ဢၼ်ၽၢမ်းတႃ မၼ်းပဵၼ်မႃႇယႃႇၵူၺ်းလူး။ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇတေဢွၵ်ႇမိူဝ်းထၢင်ႇမႃး။ ပေႃးဢွၵ်ႇမိူဝ်းထၢင်ႇယဝ်ႉၼႆ ၵုၼ်ၽီၶဝ် သမ်ႉမႃးၽၢၼ်ႇႁဵတ်းဝုၼ်ၸဝ်ႈဝႆႉလႄႈ ၼင်ႈယူႇတီႈငဝ်ႈမႆႉ မီးသပိတ်ႈဢၼ်လဵဝ် ဢၢပ်ႇႁွၼ်ႉမႆႈ ဢၼ်ႇတရႄႇၵေႃႈလီၼႃႇ မီးၶူၵ်ႉၶူၵ်ႉၶူၵ်ႉၵၵ်ႉ ဢမ်ႇလူဝ်ႇႁဵတ်း ဢမ်ႇလူဝ်ႇႁႃသင် မီးၽႃႈၽိုၼ်လဵဝ်လႄႈ ႁူမ်ႇယူႇၵတ်းၵတ်းယဵၼ်ယဵၼ် ၵႂႃႇယွၼ်းပိူၼ်ႈမႃး ပေႃးတေႃႇတႄႉ ဢိမ်ႇမႃးၼႆၵေႃႈ ပေႃးဢမ်ႇဢဝ် ဢမ်ႇလိူဝ်ထႅင်ႈဢႃႈ ၼႆၵေႃႈ တေႃႇတႄႉၵိၼ်ယူႇၵတ်းၵတ်းယဵၼ်ယဵၼ်။ ဢၼ်ၼႆႉ ပိူၼ်ႈသမ်ႉႁွင်ႉသင်လႃႇ ၼႆႉပႄႉလီလူလီတူၺ်း ဢင်ႇၵလႃႇ ဢင်ႇၵႃႇလၵ်ႉၶၼႃႇ ပႄႉၶႅမ်ႉၼႆဝႃႇ ပိူၼ်ႈႁွင်ႉၽြႃးၶႃႈ။ ၽြႃး ၽြႃးပဵၼ်သင်လႃႇ။ မၼ်းပဵၼ်ၵူၼ်းတီႈဢၼ်တႃႇတေႁႃတၢင်းဢွၵ်ႇ ပူၼ်ႉၵိူတ်ႇထဝ်ႈပဵၼ်တၢႆၼၼ်ႉၼေႃႈ ၼႆဝႃႇ။ ဢၼ်ၼၼ်ႉၼႃႇ မၼ်းၶႂ်ႈပူၼ်ႉတၢင်းၵိူတ်ႇထဝ်ႈပဵၼ်တၢႆလႄႈ မၼ်းႁဵတ်းၸိူင်ႉၼၼ်ၼႃႇ။ မၼ်းဢမ်ႇမီးလုၵ်ႈ ဢမ်ႇမီးမေး ဢမ်ႇမီးဝၢၼ်ႈ ဢမ်ႇမီးမိူင်း မၼ်းၸုၼ်ႉမူတ်းမူတ်းဢႃႈ။ မၼ်းပွႆႇၽၢပ်ႈဝၢင်းပႅတ်ႈမူတ်းမူတ်းဢႃႈ။ ဢမ်ႇဢဝ်ဝၢၼ်ႈ ဢမ်ႇဢဝ်မိူင်း ဢမ်ႇဢဝ်လုၵ်ႈဢဝ်မေး ဢမ်ႇဢဝ်သင်သေမဵဝ်းၶႃႈ ၼႆဝႃႇ။ ပေႃးၸိူင်ႉၼႆတႄႉ သၢင်ႇထုၵ်ႇဢၼ်ၼႆႉၼႆႉ ပေႃးယူႇႁင်းၵူၺ်း ပေႃးၸုၼ်ႉၽႃႈဝၢင်းလႆႈတႄႉ ၶႅမ်ႉတႄႉၼႆၼႆႉ မၼ်းၵႂႃႇတိတ်းၸႂ်ဢၼ်ၼၼ်ႉဝႃႇ။ ၽြႃးဢၼ်ဝႃႈၼႆႉ ပဵၼ်ၵေႃႉဢၼ်ႁႃ ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇႁွင်ႉပဵၼ်ၽြႃးဝႃႇ။ ႁဝ်းမႃးဢွၼ်ၵၼ်ႁဵတ်းပိူၼ်ႈယူႇၼႃႇ ၽြႃးၼႆႉ ၽြႃးဢွၼ်ႇၼႆႉၼႃႇ ၽြႃးၼဵၼ်းၼႆႉၼႃႇ ၽြႃးၽိၵ်ႉၶုၼႆႉၼႃႇ ဢၼ်ၼၼ်ႉၼႃႇ ၽြႃးတူဝ်ၼၼ်ႉၼႃႇဝႃႇ။ ၽြႃးၼႆႉပဵၼ် ပေႃးၼႂ်းဢၼ်ႁဝ်း မိူဝ်ႈဢၼ်ႁဝ်းတေပဵၼ်သၢင်ႇပဵၼ်ၸၢင်းၼၼ်ႉၵေႃႈ သင်ႇသႃႇရဝတ်ႉတတုၵ်ႉၶ တေႃးမေႃးသၼထႃႇယ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု ၼၼ်ႉ။ ႁဝ်းၶဝ်ႈမႃးၼႂ်းသႃႇသၼႃႇၼၼ်ႉ ၶႃႈတပႄးယွၼ်း ၶဝ်ႈမႃးၼႂ်းသႃႇသၼႃႇ ယွၼ်းပဵၼ်ဝူတ်ႈၸဝ်ႈသၢင်ႇ။ ပုၼ်ႈဢၼ်ၶႃႈၶႂ်ႈဝူတ်ႈၸဝ်ႈသၢင်ႇၼႆႉၵေႃႈ ပိူဝ်ႈၶႃႈၶႂ်ႈပူၼ်ႉဢွၵ်ႇလွတ်ႈၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ၼႆႉ ၶႅၼ်းတေႃႈ ၸဝ်ႈႁဝ်း ႁပ်ႉဢဝ်ၶႃႈပႄး ၶဝ်ႈမႃးၼႂ်းသႃႇသၼႃႇႁေၵမ်းၼႆႉၼႃႇ မၼ်းၶႂ်ႈပွင်ႇဝႃႈၸိူင်ႉၼၼ်ၼႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ထိုင်တီႈပွၵ်ႈမႃးႁေႃမႃးမိူင်းဢဝ်ၼႆႉ သမ်ႉမႃးထူပ်းမႃးၺႃး ၸိူင်ႉႁိုဝ်ၼႆႉ မႃးၺႃး ၶဝ်တိုၵ်ႉၼွၼ်းတိုၵ်ႉလပ်းယူႇၼၼ်ႉၼႃႇ။ ၼမ်ႉၵၢင်းယွတ်ႇ ဢီႈသင်ယွတ်ႇၸိူဝ်းၼႆႉ ၵူၺ်းၵႃႈ မၼ်းႁၼ်ဢွၼ်တၢင်းၼၼ်ႉၼင်ႇၵဝ်ႇ မၼ်းၸင်ႇတေဢိမ်ႇလႄႈ ၶႂ်ႈဢႅဝ်ႇဝၢၼ်ႈဢႅဝ်ႇမိူင်းၼၼ်ႉ။ မိူဝ်ႈၵႃႈမိူဝ်ႈၽွၼ်ႉၼႆႉ မိူဝ်ႈသႂ်ႇမုၼ်သႂ်ႇသင်တႄႉၵေႃႈ ႁၢင်ႈလီယူႇ။ ထိုင်တီႈၵိၼ်ၼမ်ႉမဝ်းၼမ်ႉလဝ်ႈမႃး ဢိတ်းဢွၼ်ႇၼႆလႄႈ ၼွၼ်းဢမ်ႇႁူႉတူဝ်ၵႂႃႇ။ ဢၼ်ၼွၼ်းပိုတ်ႇႁူမ်ၸိူဝ်ႉၵေႃႈမီး ဢၼ်ၼွၼ်းၶူၼ်ၵေႃႈမီး ဢၼ်ၼၢင်းၸုမ်းမၼ်းၼႃႇ။ မၢင်ၵေႃႉၵေႃႈၼွၼ်းၼမ်ႉလၢႆး ၼမ်ႉလၢႆးလႆ မၢင်ၵေႃႉၵေႃႈၼွၼ်းၶူၼ် မၢင်ၵေႃႉၵေႃႈၼွၼ်းၶၢင်း ၸိူဝ်းၼႆႉၵႃႈ ႁဝ်းဝႃႈ။ မၼ်းႁၼ်ၼႆႉ ပေႃးမိူၼ်ၼင်ႇၼႃႇ မိူၼ်ၼင်ႇၼႃႇလူၵ်ႈဝႃႈ ပေႃးမိူၼ်ၼင်ႇၼႃႇလၢႆးလူင်ဝႃႈ မၼ်းဢိမ်ႇ မၼ်းလီဢိမ်ႇလီၸိူဝ်ႉဝႃႈ ဝိူဝ်ႇလီၸၢၼ်းၼႃႇဝႃႈ။ မၼ်းႁၢင်ႈလီ မိူဝ်ႈဢၼ်ႁဵတ်းႁၢင်ႈႁဵတ်းသင်ၵေႃႈလူး ၼႆႉ ပေႃးဢမ်ႇႁဵတ်းႁၢင်ႈမႃး ပေႃးလုမ်းတူဝ်လုမ်းၶိင်းမၼ်းၼႆႉ မၼ်းပဵၼ်တီႈလူလူလီတူၺ်းတီႈလႂ်ဝႃႈ။ မၼ်းၵေႃႈတႅပ်းတတ်းသိၼ်ၸႂ်ဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေဢွၵ်ႇဢႃႈ ၵဝ်တေပၢႆႈဢႃႈ ၵဝ်တေဢမ်ႇယူႇဢႃႈ ၼႂ်းႁေႃၼႆႉ။ မၼ်းၵေႃႈဢၢၼ်းဝႆႉၸိူင်ႉၼၼ်ၼႃႇ မၼ်းဝူၼ်ႉဝႆႉၸိူင်ႉၼၼ်။ ထိုင်တီႈမၼ်းဝူၼ်ႉဝႆႉၸိူင်ႉၼၼ်ယဝ်ႉၼႆၼႆႉ ၵေႃႉဢၼ်ပဵၼ်ၵူၼ်းၸၢႆးၼၢင်းယသေႃးထရႃႇ သမ်ႉၼႅတ်ႈမႃးဝႃႈ ၵမ်းၼႆႉ ၼႅတ်ႈမႃးဝႃႈ ဢေႃႈ ဝႆႈသႃထိုင်ၶုၼ်ၸၢႆးသိတ်ႉထတ်ႉထႁဝ်းၶႃႈ မီးသင်လႃႇ မိူဝ်ႈလဵဝ်ၼႆႉ ၸဝ်ႈၼၢင်းႁဝ်းၼႆႉ ၵိူတ်ႇလုၵ်ႈဢွၵ်ႇမႃးယဝ်ႉ ၼႆဝႃႈ ဝႃႈၸိူင်ႉၼၼ်ဝႃႈ။ ဢဝ်မၼ်း ဢဝ်မိုဝ်းၵိုင်ႉၵၢင်ႉတူပ်းၼႃႈဢူၵ်းဝႃႈ မိူၼ်မၼ်းဝူၼ်ႉဢၢၼ်းဝႃႈတေဢွၵ်ႇယဝ်ႉဝႃႈ ၽွမ်ႉတႃႇတေဢွၵ်ႇယဝ်ႉဝႃႈ။ မၼ်းသမ်ႉဢိုၼ်သဵင်ဝႃႈ ၸိုဝ်ႈယႃႇႁုလႃႇ ၼႆဝႃႈ။ ယႃႇႁုလႃႇ ၼႆဝႃႈ။ ပေႃးပွင်ႇၵႂၢမ်းတႆးႁဝ်းၼႆႉ ၵူပ်းၵိၼ်လိူၼ်ဝႃႈ။ ယႃႇႁုလႃႇၼၼ်ႉ တူပ်းၼႃႈဢူၵ်းၵၼ်လႄႈ ပေႃးဝႃႈၸိူင်ႉၼၼ်ယဝ်ႉၼႆ ၵူၼ်းၸၢႆးၵေႃႈ လႅၼ်ႈပွၵ်ႈၵႂႃႇႁႃမႄႈၶိုၼ်းဝႃႈ ပွင်ႇဝႃႈၸိူင်ႉႁိုဝ်လႃႇ မၼ်းဝႃႈ ယႃႇႁုလႃႇ။ ၶဝ်ၸင်ႇလႆႈတင်ႈၸိုဝ်ႈ လုၵ်ႈၽြႃးပဵၼ်ၸဝ်ႈၼႆႉ ယႃႇႁုလႃႇၼၼ်ႉၼႃႇ လုၵ်ႉတီႈၼၼ်ႈမႃး။ ဝႃႈၸိူင်ႉလႃႇ ဢထိပ်ႉပႄႇမၼ်းၼၼ်ႉၼႆႉ မိူဝ်ႈမၼ်းၸဝ်ႈဢဵၼ်းဢၢၼ်းတေဢွၵ်ႇ ၼႂ်းၶမ်ႈၶိုၼ်းဝၼ်းၼႆႉၼႆႉ မီးဢႃႈ မိူၼ်ၼင်ႇ လိူၼ်ၼႆႉ ပေႃးလႅင်းဝႆႉ ဢၼ်လပ်းသိင်ႇၼၼ်ႉ လႅင်းဝႆႉၼႆႉ ထၢင်ႇႁၢင်ႈတေၵႂႃႇငၢႆႈငၢႆႈၼၼ်ႉၵေႃႈ ႁဝ်းဝႃႈ ထိုင်တီႈလုၵ်ႈၵိူတ်ႇဢွၵ်ႇမႃးၼႆႉ ပေႃးမိူၼ်ၼင်ႇၵူပ်းၵိၼ်လိူၼ်ၼႃႇ ၵမ်းၼႆႉ တေၵႂႃႇၵေႃႈဢမ်ႇၸၢင်ႈၵႂႃႇ တေၵႂႃႇလီဢႃႈ ဢမ်ႇၵႂႃႇလီဢႃႈ မၼ်းမိူၼ်ၼင်ႇၸိူၵ်ႈတီႈမၼ်းမတ်ႉဝႆႉထႅင်ႈဢဝ်ၼႃႇ။ ဢလူဝ်း ပေႃးတေၵႂႃႇ ၵေႃႈသမ်ႉလုၵ်ႈ ၵေႃႈယင်းတိုၵ်ႉၵိူတ်ႇဝၼ်းၼႆႉၵူၺ်း ပဵၼ်ႁိုဝ် ယင်းဢမ်ႇလႆႈယၢပ်ႇလႆႈၵမ် လႆႈၸုပ်ႇလႆႈလူမ် ဢမ်ႇလႆႈတူၺ်းလီလီ။ ပေႃးဢဝ်ၼႂ်းဢၼ်ပိူၼ်ႈႁဵတ်းပၼ်ၼႆႉ မၼ်းမီး မၼ်းလႆႈတူၺ်းလီလီတႄႉတႄႉ မၼ်းဢမ်ႇၸႂ်ႈ။ ပေႃးဢဝ်ၼႂ်းပိုၼ်းဝႃႈတႄႉတႄႉၼႆႉ ဢမ်ႇမီးဝႃႈ။ ၵိူတ်ႇဝၼ်းၼၼ်ႉၵေႃႈ မၼ်းၸဝ်ႈၼႆႉ ဢွၵ်ႇဝၼ်းၼၼ်ႉၵမ်းလဵဝ်ဢေႃႈ။ ၼႂ်းပိုၼ်းၽြႃးပဵၼ်ၸဝ်ႈၼႆႉ ၼႂ်းထၢတ်ႈသိင်ႇ ၼႂ်းဢၼ်ပိူၼ်ႈႁဵတ်းဢွၵ်ႇမႃးတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇၼေႃႈ။ ဢၼ်တႄႉတႄႉမၼ်းၼႆႉ ၵိူတ်ႇဝၼ်းၼၼ်ႉၵေႃႈ ဢွၵ်ႇဝၼ်းၼၼ်ႉၵမ်းလဵဝ်ဢေႃႈ။ ၵေႃႈၼႆ ၶမ်ႈၶိုၼ်းမႃးလူး မၼ်းတေမိူဝ်းၼႆၵေႃႈ သမ်ႉႁၢမ်ႈၸႂ်မၼ်းၼၼ်ႉၼႃႇ။ ပေႃးလိုၵ်ႉလိုၵ်ႉမိူဝ်ႈၼႆႉ ၵဝ်ပေႃးတေၼၢၼ်းဢွၵ်ႇၵႂႃႇဝႃႈ ၵဝ်တေဢမ်ႇမိူဝ်း။ ၵမ်းပေႃးၵဝ်မိူဝ်း ၵဝ်ၵႂႃႇႁၼ် ၵဝ်သမ်ႉတေဢမ်ႇၶႂ်ႈမိူဝ်းၼႆ ၼႆဝႃႈ။ ပေႃးၵဝ်ၵႂႃႇဢုမ်ႈၵႂႃႇႁွပ်ႇၼႆ ၸႂ်ၵဝ်သမ်ႉတေတိတ်းလုၵ်ႈဢႃႈၼႆ ၼႆဝႃႈ။ မၼ်းၵေႃႈယိူၼ်ႉၸႂ်ယိူၼ်ႉသၶေႃးလႄႈ ဢမ်ႇၶၢမ်ႇမိူဝ်းတူၺ်းဝႃႈ။ ၵေႃႈၼႆ ပေႃးထိုင်ၶမ်ႈမႃးယဝ်ႉၼႆ ၵႂႃႇလၵ်ႉတူၺ်းဝႃႈ ၵမ်းၼႆႉ ၶဝ်ၵႂႃႇႁၢင်ႈႁႅၼ်းၼႃႇ မွၵ်ႇတီႈသၼ်ၼႃႇ ႁၢင်ႈႁႅၼ်းမႃးၼႆ ႁဝ်းတေဢွၵ်ႇမိူဝ်း။ ပေႃးဢဝ်ၵႂႃႇပိုတ်ႇၽႃႈၵင်ႈတူၺ်း ယူႇၵႆၵႆလွမ်တူၺ်း ၶႂ်ႈႁၼ်ၼႃႇဝႃႈ လၵ်ႉလွမ်တူၺ်း။ ၵေႃႈၼႆ ပေႃးၶဝ်မႃးယဝ်ႉ ပေႃးတေမႃးပိုတ်ႇသုတ်းလႄႈ သမ်ႉၵူဝ်ၶဝ်တိုၼ်ႇမႃး ယူႇတၢင်းၼွၵ်ႈသုတ်းလႄႈ တေပိုတ်ႇလူႇလူႇ တေဢမ်ႇပိုတ်ႇလူႇလူႇ ၸိူင်ႉၼႆၵႃႈ။ ပေႃးႁႃတေဢုမ်ႈ ပေႃးမၼ်းၼိုင်မႃးၼႆ သမ်ႉဢဝ်ဢွၵ်ႇလႄႈ ၵူဝ်ၶဝ်ႁူႉၼၼ်ႉၼႃႇ။ မႄႈၵေႃႈၵူဝ်ႁူႉ လုၵ်ႈၵေႃႈၵူဝ်ႁႆႈၼၼ်ႉၼႃႇ။ မၼ်းတေလႆႈလၵ်ႉလွမ်တူၺ်းၶႃႈၼၼ်ႉၵူၺ်းဝႃႈ။ မၼ်းၵေႃႈတႅပ်းတတ်း မိူဝ်းၵေႃႈမိူဝ်း မၼ်းပဵၼ်မိူဝ်းႁေပွၵ်ႈဢႃႈ ပေႃးၸိူင်ႉၼႆ။ ပေႃးတေတူၺ်းလုၵ်ႈၼႆ သမ်ႉၵူဝ်တႃႇတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆထႅင်ႈ ႁဵတ်းၸိူင်ႉၼၼ်ဝႃႈ။ ၵမ်းပေႃးယဝ်ႉလိုမ်း ဝၢၼ်ႈမိူင်းပေႃးလပ်းသိင်ႇပဵၼ်ၵမ်းဝႃႈ။ ၵေႃႈၼႆၵေႃႈ ၵႂႃႇဢွၵ်ႇၽၵ်းတူ ႁဵတ်းၸိူင်ႉၼၼ် ၼိုင်ႈပွၵ်ႈၵေႃႈႁဵတ်းၸိူင်ႉၼၼ် သွင်ပွၵ်ႈၵေႃႈႁဵတ်းၸိူင်ႉၼၼ် ထိုင်တီႈသၢမ်ပွၵ်ႈမႃးၼႆႉ ၼႃႈမိူင်းၵေႃႈတေယုၵ်ႉဢဝ်ဝႃႈ။ မၼ်းတေႁိုင်ၵေႃႈႁိုဝ်ၵေႃႈဢမ်ႇႁူႉၼႃႇ ၶဝ်ႈၶဝ်ႈဢွၵ်ႇၼၼ်ႉ။ ၵေႃႈၼႆ သၼ်ႇၼႃႇၼႆႉ ၸင်ႇတေဝႃႈ လူဝ်ႇ ၸဝ်ႈႁဝ်းၼႆဝႃႈ ၼႃႈမိူင်းၵေႃႈတေယုၵ်ႉဢႃႈ ၸဝ်ႈႁဝ်းတေမိူဝ်း ဢမ်ႇမိူဝ်းၼႆ တေမိူဝ်းၵေႃႈ ယႃႇပေမိူဝ်းလႄႈ ၼႆဝႃႈ။ မိူဝ်းၵေႃႈမိူဝ်း ပဵၼ်သင်ဢႃႈၼႆ မိူဝ်းၵေႃႈမိူဝ်းၼႆ တႅပ်းတတ်းသိၼ်ၸႂ်ၵေႃႈ မိူဝ်းတႄႉဝႃႈၼႆ။ ပေႃးဝႃႈၶီႇမႃႉမိူဝ်း ၶုၼ်ၽီၶဝ်ၼႅတ်ႈမႃးဝႆးဝႆးလႄႈ ၶုၼ်ၽီသီႇၸဝ်ႈၶဝ်ၼၼ်ႉ ယုၵ်ႉၶႃတင်းမႃႉတင်းသဵဝ်ႇၼႆႉၵေႃႈ ဝိၼ်ၼၼ်ႉၼႃႇ။ ပေႃးဝိၼ်ၼႆႉ ၶုၼ်သူင်မႃးႁၢမ်ႈထႅင်ႈၵွၼ်ႇဝႃႈၼၼ်ႉ ႁၢမ်ႈၶိုၼ်းၵေႃႈဢမ်ႇထွမ်ႇမၼ်းၼႃႇ။ ၵိုင်ႉၵၢင်ႉဢႃႈ ၵႂႃႇႁွတ်ႈထိုင်တီႈၼမ်ႉ မႄႈၼမ်ႉယဝ်ႉၵေႃႈ မိူင်းလႅင်းပႅတ်ႈယဝ်ႉၼႃႇ။ ပေႃးမိူင်းလႅင်းပႅတ်ႈယဝ်ႉ မၼ်းၵေႃႈၸင်ႇတေဢထိထၢၼ်ႇၼႆလႄႈ ၼင်ႈၼိူဝ်မၢၵ်ႇႁိၼ်ၼႆႉ ဢထိထၢၼ်ႇ ဢဝ်ၽမိတ်ႈမၼ်းတတ်းၶူမ်ႁူဝ်ၵေႃႈ ၵူၺ်ႈၽူမ်ဝႆႉတႃႇ 3 ၼိဝ်ႉၵေႃႈ ဢဝ်ဝိုတ်ႉၶိုၼ်ႈၵႂႃႇဝႃႈ သမ်ႉသူးတွင်းထႅင်ႈဝႃႈ ပေႃးၵဝ်တေလႆႈပဵၼ်ပုတ်ႉထၼႆ ၶူၼ်ႁူဝ်ၵဝ်ၼႆႉ ယႃႇပေတူၵ်းဝႃႈ။ ပေႃးဝိုတ်ႉၶိုၼ်ႈၵႂႃႇတၢင်းၼိူဝ်ၵေႃႈ ၶုၼ်ၽီၼႆႉမႃးႁပ်ႉၵႂႃႇ ၵႂႃႇသၢင်ႈၸေႇတီႇ ၸုလမၼီႇ တီႈမိူင်းတႃႇဝတိင်ႇသႃႇဝႆႉ မီးတေႃႇထိုင်မိူဝ်ႈလဵဝ်ဢႃႈ။ ယဝ်ႉၵေႃႈ ၶဵဝ်ႈၽင်ၶမ်းၽြႃးပဵၼ်ၸဝ်ႈႁဝ်း သိၵ်ႈတၢင်းၼိူဝ်ၼၼ်ႉၵေႃႈ မီးယူႇတေႃႇထိုင်ၽွင်းယၢမ်းမိူဝ်ႈလဵဝ်ဢႃႈ။ ၵေႃႈၼႆ ၶုၼ်သၢင် ဢၼ်တီႈၶဝ်ယၢမ်ႈပဵၼ်ဢူၺ်းၵေႃႉၵၼ်ၼၼ်ႉ ဢၼ်မီးၵတိသဵတ်ႈၸႃႇၼိူဝ်ၵၼ်ဝႃႈ ပေႃးမိူဝ်းတေပဵၼ်ၽြႃးမၢၼ်ႇမၢၼ်ႇတႄႉ ၵဝ်တေဢဝ်ၽႃႈသင်ႇၵၢၼ်းမႃးလူႇမိူဝ်းၵႂႃႇၼၼ်ႉၼႃႇ။ ဢၼ်ၼၼ်ႉတိုၵ်ႉပဵၼ်ဢၼႃႇၵၢမ်ႇယူႇမိူင်းသၢင်ဢွၼ်ႇလႄႈ ပေႃးႁူႉဝႃႈ သိတ်ႉထတ်ႉထမၼ်းဢွၵ်ႇဝူတ်ႇယဝ်ႉၼႆၵေႃႈ မၼ်းလုၵ်ႉဢဝ်တီႈမိူင်းသၢင်မႃးၵေႃႈ ဢဝ်ၽႃႈသင်ႇၵၢၼ်းၼႆႉမႃးဢၢပ်ႇဢႃႈ ၽႃႈသင်ႇၵၢၼ်းယႂ်ႇပူႇၼၼ်ႉ ပေႃးမႃးဢၢပ်ႇဢဝ်ၵေႃႈ မၼ်းၵေႃႈၼုင်ႈယဝ်ႉၵေႃႈ မၼ်းၸင်ႇတေမွၵ်ႇသၼႃႇပွၵ်ႈမိူဝ်းလေႃႇၼႆဝႃႈ။ ၵဝ်ဢမ်ႇမိူဝ်းယဝ်ႉဝႃႈ ၵဝ်တေဢၢႆႈၼၢၼ်းႁဵတ်းတြႃးၼႆ။ မၼ်းၵေႃႈမႃးၶႂ်ႈမိူဝ်းဝႃႈ ၶႃႈတေယူႇၸွမ်းပူႇၸွမ်းၸဝ်ႈႁဝ်း မၼ်းၸႂ်ႈ မိူဝ်းလူဝ်ႇပွၵ်ႈမိူဝ်း ၵမ်းပေႃႈႁဝ်းမႄႈႁဝ်းၸႂ်ဢမ်ႇလီၵႂႃႇ ႁဵတ်းၸိူင်ႉၼႆၵေႃႈ မၼ်းဢမ်ႇလိူဝ်လႆႈ။ မႃႉၼၼ်ႉၵေႃႈ ပေႃးတႅၵ်ႇၸႂ်တႅၵ်ႇတၢႆဝႃႈ မႃႉၼၼ်ႉ ပေႃးဝႃႈသိတ်ႉထတ်ႉထၽႃႇယဝ်ႉၵေႃႈ မႃႉမၼ်းၶီႇမႃးၵေႃႈ ပေႃးတၢႆဝႃႈ ထိုင်တီႈတၢႆၵေႃႈ ပဵၼ်ၶုၼ်ၽီၼင်ႇၵဝ်ႇဝႃႈ မႃႉၼၼ်ႉၵေႃႈ ၼႆႉႁဝ်းဝႃႈ လွင်ႈပိုၼ်းၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈဝႃႈ ၵိူတ်ႇသင်ႇဝေႇၵတြႃး ၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆလႄႈ ယဝ်ႉၵေႃႈ ၵၼ်ႈၸႂ်ၵၼ်ႈၶေႃးလႄႈ ဢွၵ်ႇထိူၼ်ႇ ၶဝ်ႈထိူၼ်ႇ သမ်ႉပဵၼ်လုၵ်ႈၶုၼ်ႁေႃၶမ်း ယၢမ်ႈတုၵ်ႉၶႁေပွၵ်ႈ သမ်ႉသႂ်ႇၶႅပ်းတိၼ်ဝႃႈၼႆ ၸၢင်ႈတုၵ်ႉၶၸရိယႃႇၼႆ သမ်ႉၼုင်ႈၽႃႈယႂ်ႇဝူၺ်ႇလႄႈ ပေႃးလႅတ်ႇမႃးၵေႃႈ ၽိုၼ်ၼၼ်ႉၼႃႇ ၽူၼ်တူၵ်းမႃးၵေႃႈ ၽိုၼ်ၼၼ်ႉၼႃႇ မိူၼ်မိူင်းၵလႃးၼၼ်ႉၼႃႇ။ တၵႃႇၶဝ် တီႈဢၼ်ယၢမ်ႈၵႂႃႇလႄႇမႃးၼႆႉ ပေႃးၵတ်းၵေႃႈၵတ်းပူၼ်ႉၼႃႇ မႆႈၵေႃႈမႆႈပူၼ်ႉၼႃႇ ၶဝ်ဝႃႈၼၼ်။ တုၵ်ႉၶလႄႈ ႁဝ်းပဵၼ် 10 ပုၼ်ႈ 20 ပုၼ်ႈဝႃႈ မိူင်းၵလႃးၼႆႉ။ ၽြႃးပဵၼ်ၸဝ်ႈၼႆႉ တေတုၵ်ႉၶၵေႃႈ ၵေႃႈဢမ်ႇႁူႉ လႆႈသႂ်ႇၶႅပ်းတိၼ် ႁဵတ်းၸိူင်ႉၼႆ ႁႃတြႃး တီႈလႂ်ပိူၼ်ႈဝႃႈလီဝႃႈၶႅမ်ႉၵေႃႈ ၵႂႃႇသွၵ်ႈႁႃတြႃး ဢွၼ်တၢင်း ဢရႁသေႇၶဝ် တေႃႇထိုင်ႁဵတ်း 7 ဝၼ်းလႆႈမူတ်း ၵေႃႈဢမ်ႇပႆႇပဵၼ်တြႃး ဢွၵ်ႇပူၼ်ႉမူၼ်ႉလွတ်ႈတိူဝ်ႉ ၵႂႃႇႁႃတီႈ ဢုတၵယသေႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ထိုင် 7 ဝၼ်းမႃးၼႆႉၵေႃႈ လႆႈမူတ်း ထိုင်မိူဝ်ႈႁဵတ်းၵႄႈၵတ်းယဵၼ် ၵေႃႈပေႃးမႃး ႁၢမ်ႈၸႂ်မိူၼ်ၵဝ်ႇ ႁဵတ်းၵႂႃႇႁဵတ်းမႃးၵေႃႈ ထိုင်ၶၢဝ်းယၢမ်းမႃးၵေႃႈ တဵမ်မႃးၵေႃႈ ၽြႃးပဵၼ်ၸဝ်ႈၼႆႉ ၸင်ႇလႆႈပဵၼ်သပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ်ႁူၵ်းမူၼ်း ၸုၼ်ႉပႅတ်ႈ ၽႃႈဝၢင်းပႅတ်ႈသဵင်ႈသဵင်ႈ လွင်ႈဢၼ်ၸၢင်ႉတိုဝ်းၵမ်ၸဝ်ႈၵဝ်ႇၼႆႉၵေႃႈ ၼင်ႈဢထိထၢၼ်ႇမႁႃႇပရိၼ်ႇ တီႈမႆႉၽေႃးထိယွင်ႇ တင်ႈဢထိထၢၼ်ႇလီလီ သမ်ႉပွၵ်ႈၶိုၼ်းမႃးၵိၼ်ၶိုၼ်း ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ႁဵတ်းမႃးၵူႈၸိူဝ်ႉၵူႈလွင်ႈ ပေႃးမၼ်းလႆႈၵေႃႈ မၼ်းတေလႆႈ မၼ်းပဵၼ်ဢႃႈ ပွၵ်ႈၶိုၼ်းမႃးၵိၼ်ၶဝ်ႈ ၵိၼ်ၶဝ်ႈယႃႈၶူးၼႆႉၼႃႇ တၢင်းႁဝ်းၼႆႉႁွင်ႉဝႃႈ ၶဝ်ႈယႃႈၵူးၼၼ်ႉၼႃႇ ပၼ်ႇပေႃးတၼ်းၵွၼ်ႈၶႆႇလႄႈ မၼ်းၵိၼ်လႆႈမႃးၵဝ်ႇၵူၼ်းၼႆႉ 49 ၵွၼ်ႈၼႆႉ ၵိၼ်ၼႆႉ မွၵ်ႈသၢမ်ၵွၼ်ႈၵေႃႈဢိမ်ႇယဝ်ႉဢႃႈ။ တီႈတႄႉမၼ်းၸႂ်ႈဝႃႈ ၶဝ်ႈယႃႈၶူးၼႆႉ မၼ်းပဵၼ်ၶဝ်ႈၼမ်ႉၼူမ်းဝႃႈ။ ၶဝ်ႈၼမ်ႉၼူမ်းၼႆႉ ဢဝ်ၼမ်ႉၼူမ်းတူမ်ႈဢဝ်ဝႃႈ ဢဝ်ၼမ်ႉလိပ်း တူမ်ႈလေႃးၶဝ်ႈ ပေႃးလၢၼ်ႉႁွင်ႉဝႃႈ ၶဝ်ႈယႃႈၶူးဝႃႈ ၶဝ်ႈၼမ်ႉၼူမ်းဝႃႈ။ ၵိၼ်ယူႇ 49 ဝၵ်ႉဝႃႈ ဢမ်ႇၸႂ်ႈ 49 ၵွၼ်ႈ။ ပေႃးၵိၼ်ယဝ်ႉၼႆၵေႃႈ ဢထိထၢၼ်ႇဝႃႈ ပေႃးၵဝ်တေပဵၼ်ၽြႃးၼႆၵေႃႈ ယႃႇပေႁႂ်ႈမၼ်းလႆလူင်း ႁႂ်ႈမၼ်းလႆၶိုၼ်ႈၼႆ။ ပေႃးဝႃႈမၼ်းလႆၶိုၼ်ႈယဝ်ႉၼႆၵေႃႈ မၼ်းၵႂႃႇၸူမ်လူင်း ၵႂႃႇသွၼ်ႉဢဝ် ဢၼ်သၢမ်ႁူၺ်ႇ ယင်းတိုၵ်ႉမီးဝႆႉၼႂ်းမိူင်းၼၵႃးၼႃႇ။ ၶုၼ်ၼၵႃးၼႆႉ ၸင်ႇလႆႈတိုၼ်ႇမႃး ဢူဝ်း ၽြႃးပဵၼ်ၸဝ်ႈၼႆႉ တေမႃးထႅင်ႈသူႇၼိုင်ႈယဝ်ႉဝႃႈ သမ်ႉၶိုၼ်းၼွၼ်းၶိုၼ်းဝႃႈ။ ၼၵႃးယူႇၼႂ်းမိူင်းၼၵႃးၼၼ်ႉ ဢၼ်ပႂ်ႉသပိတ်ႈ ၶဝ်ႈမထုပယၢတ်ႇၼၼ်ႉ ပေႃးလႆလူင်းၵႂႃႇယဝ်ႉၼႆ ဢၼ်မၼ်းသွၼ်ႉဝႆႉဢွၼ်တၢင်းၼၼ်ႉ ၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ သွၼ်ႉသွၼ်ႉၵၼ်ၼႆ ၽြႃးပဵၼ်ၸဝ်ႈၵေႃးတမ သမ်ႉၵႂႃႇသွၼ်ႉပဵၼ်လုၵ်ႈထူၼ်ႈသီႇဝႃႈ။ ပေႃးပဵၼ်ၼၼ်ၵေႃႈ မၼ်ႈၸႂ်ဢဝ်ၼႃႇ ၵမ်းၼႆႉ ပေႃးပဵၼ်ၼၼ်ၵေႃႈ ၶဝ်ႈမႃးၵေႃႈ ပွၵ်ႈမႃးသမ်ႉမႃးႁၼ် သူဝ်ႇထိယၽြႃးမႄႈ လႆႈဢဝ်ယႃႈၶႃးၼၼ်ႉ ဢဝ်လူႇပၼ်မၼ်းၸဝ်ႈယူႇ သွင်သၢမ်မတ်ႉၼႆၵေႃႈ မၼ်းၵေႃႈၸင်ႇလႆႈမႃးသိူဝ်ႇတီႈငဝ်ႈမႆႉၽေႃးထိယွင်ႇ။ မႆႉၽေႃးထိယွင်ႇ ဢၼ်ဝႃႈၼၼ်ႉ မၼ်းၸႂ်ႈဝႃႈၼၼ်ႉ မႆႉသလီလႄႈ ပိူၼ်ႈႁွင်ႉၽေႃးထိယွင်ႇ ဢမ်ႇၸႂ်ႈဝႃႈ။ မႆႉသင်ၵေႃႈယဝ်ႉဢႃႈ ပေႃးတီႈၽြႃးပဵၼ်ၸဝ်ႈႁဝ်းလႆႈ သပ်ႉပၺ်ႇၺုတၺၢၼ်ႇၼႆႉ ပဵၼ်ၽေႃးထိမူတ်းမူတ်းဝႃႈ။ ပေႃးဝႃႈ ဢရိယမဵတ်ႉတႆႇၼႆႉ ပဵၼ်မႆႉဝူဝ်းၼၢၵ်ႈ မႆႉၵမ်ႉၵေႃႇၵေႃႈဝႃႈ မၢင်ၵေႃႉဝႃႈ မႆႉၵမ်ႉၵေႃႇ မႆႉဝူဝ်းၼၢၵ်ႈ ဢၼ်ၼၼ်ႉၵေႃႈ ပဵၼ်ၽေႃးထိၼင်ႇၵဝ်ႇဝႃႈ။ ပေႃးၽြႃးပဵၼ်ၸဝ်ႈႁဝ်း ဢရိယမဵတ်ႉတႆႇ လႆႈသပ်ႉပၺ်ႇၺုတၺၢၼ်ႇမႃးၵေႃႈ ပိူၼ်ႈတေႁွင်ႉမႆႉၽေႃးထိၼင်ႇၵဝ်ႇ။ မၼ်းၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈ ဝႂ်မၼ်းပဵၼ်ၼၼ်ပဵၼ်ၼႆလႄႈ ပဵၼ်ၽေႃးထိယွင်ႇဝႃႈ မႆႉၽေႃးထိဝႃႈ မၼ်းၸႂ်ႈဝႃႈ။ တီႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇတီႈလႂ် ပိူၼ်ႈႁွင်ႉဝႃႈ ၽေႃးထိဝႃႈၼၼ်ႉ လႆႈၺၢၼ်ႇၽေႃးထိယွင်ႇ ၽေႃးထိၺၢၼ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၸဝ်ႈၵေႃႈ ၸင်ႇလႆႈမႃးၼင်ႈမႁႃႇပရိၼ်ႇ တင်ႈဢထိထၢၼ်ႇလီလီ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထ ၵဝ်ဢမ်ႇလုၵ်ႉ။ ပေႃးမႃးၼင်ႈယဝ်ႉၼႆ မိူဝ်ႈလုၵ်ႈငဝ်ႈမၼ်းတႄႉၵေႃႈ မိူဝ်ႈဢမ်ႇပႆႇႁၼ်ၸဵပ်းၵေႃႈ ယင်းတိုၵ်ႉမီးလုၵ်ႈ မီးမေး မီးဝၢၼ်ႈ မီးမိူင်း။ ၽြႃးပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈ ၸႂ်တိုၵ်ႉပိဝ်လူး။ ပေႃးဝႃႈမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ မၼ်းႁၢႆမူတ်းဝႃႈ။ မၼ်းၵေႃႈၽုတ်းဢွၵ်ႇမႃး မၼ်းၵေႃႈဝႃႈ ဢမ်ႇမီး ဢမ်ႇမီး မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇမီးလုၵ်ႈၵဝ် ဢမ်ႇမီးမေးၵဝ် ဢမ်ႇမီးႁိူၼ်းၵဝ် ဢမ်ႇမီးဝၢၼ်ႈၵဝ် ဢမ်ႇမီးပေႃႈၵဝ် မႄႈၵဝ် ဢမ်ႇမီးၸိူဝ်ႉၶိူဝ်းၵဝ် တေႃႇထိုင်ၸဵပ်း ၸဵပ်း လိမ်ၶိုၼ်ႈ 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 ပေႃးမိူၼ်ၼင်ႇၵူၼ်းႁႅင်းလူင်သီႇၵေႃႉၼႆႉၼႃႇ မႃးဝႅၵ်ႇၵႂႃႇၼႆႉ ၵွင်ႉတိုတ်ႉၽၢႆႇၶႂႃၽၢႆႇသၢႆႉ မိုဝ်းၶႂႃမိုဝ်းသၢႆႉ တိၼ်ၶႂႃတိၼ်သၢႆႉ တိုတ်ႉလႄႈလႄႈ ၸၼ်ဢဝ်ဝႃႈ တၢင်းၸဵပ်းဝေႇတၼႃႇၼၼ်ႉ။ ယဝ်ႉၵေႃႈ လိမ်မိူၼ်ၼင်ႇႁဝ်းလိမ်ၽႃႈၼၼ်ႉဝႃႈ ဢမ်ႇၸႂ်ႈလိမ်ၵေႃႉလဵဝ် လိမ်ပဵၼ်သၢမ်သီႇၵေႃႉဝႃႈ လိမ်ႁႂ်ႈၼမ်ႉပေႃးယၢတ်ႇၼၼ်ႉၼႃႇ တၢင်းၸဵပ်းဝေႇတၼႃႇၼၼ်ႉ ဢၼ်မၼ်းလိမ်ၼၼ်ႉ။ လိူဝ်သေၼၼ်ႉ သမ်ႉဢဝ်မၼ်းငေႃး ပေႃးမိူၼ်ၼင်ႇၵႃႉၼၼ်ႉဝႃႈ ယဝ်ႉဢဝ်ငေႃးၵႂႃႇ ပေႃးမိူၼ်ၼင်ႇပႃႉဝႃႈ ႁဵတ်းၸိူင်ႉၼၼ်ဝႃႈ ႁဵတ်းၸိူင်ႉၼၼ်ၵႂႃႇတိၵ်းတိၵ်း တုၵ်ႉၶဝေႇတၼႃႇ မၼ်းၵေႃႈၶၢမ်ႇမႃးလႄႈ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼၼ်ႉၼႃႇ။ ပေႃးဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းယဝ်ႉၼႆၵေႃႈ ၸမ် 12 မူင်းမႃးယဝ်ႉဝႃႈ ပထမယၢမ်းၼႆႉၼႃႇ။ ပေႃးပထမယၢမ်းမႃးယဝ်ႉၼႆၵေႃႈ ၺၢၼ်ႇဢုၼႆႉၼႃႇ ဢုတိဢႃႇ မိူၼ်ဝႃႈၼၼ်ႉ ပုပ်ႉပေႇသႃႇသၼိသၺၢၼ်ႇ မိူၼ်ဝႃႈၼၼ်ႉ ႁူႉၶိုၼ်းယၢၼ်ႇတၢင်းလင်ဝႃႈ တူဝ်ၸဝ်ႈၵဝ်ႇပဵၼ်သင်မႃး ပိူၼ်ႈသမ်ႉပဵၼ်သင်မႃးၼႆ ႁူႉသဵင်ႈသဵင်ႈဝႃႈ တင်ႈတႄႇဢဝ်ပတိသၼ်ႇထိမႃးၼႆႉ ပေႃးဝၢႆးသေ ထဵင်ႈဝၼ်းတေႃႇထိုင်မွၵ်ႈ 3 မူင်းၼႆႉ ၸၵ်ႉၶုၼႆႉ တိပ်ႉပၸၵ်ႉၶုၺၢၼ်ႇ မီးတႃတိပ်ႉဝႃႈ မီးတႃၽီတႃသၢင်ဝႃႈ ႁၼ်ၸွတ်ႇမူတ်းမူတ်းသဵင်ႈသဵင်ႈဝႃႈ ၵူၼ်းၵေႃႉၼႆႉ ၽီၵေႃႉၼႆႉ လုၵ်ႉတီႈလႂ် သမ်ႉတေၵႂႃႇပဵၼ်သင် ယူႇမိူင်းလႂ် ယူႇၽဝၽူင်လႂ် ပေႃးၶႂ်ႈႁၼ်ၵေႃႈ ႁၼ်ၵမ်းလဵဝ်ဝႃႈ။ ဢသဝၵ်ႉၶယၢၼ်ႇၼႆႉ ပေႃးဝႃႈၸမ်မိူင်းလႅင်းမႃးယဝ်ႉၼႆၵေႃႈ တႃဝၼ်းၵေႃႈၶိုၼ်ႈမႃး မွၵ်ႈၵႂႃႇၸမ် 6 မူင်းၼၼ်ႉၼႃႇ ပေႃးတႃဝၼ်းၶိုၼ်ႈ ၽုတ်းဢွၵ်ႇမႃးၵေႃႈ ႁူဝ်မိူင်းယုၵ်ႉ ၽုတ်းဢွၵ်ႇမႃးၼႆၵေႃႈ ဢသဝၵ်ႉၶယၢၼ်ႇၼႆၵေႃႈ ယၢၼ်ႇတတ်းပႅတ်ႈၵိလေႇသႃႇ 1500 ၵွႆပႅတ်ႈၵမ်းလဵဝ်ၵၼ်။ ပဵၼ်သမ်ႇမႃႇသမ်ႇပုတ်ႉထ ၼႆၼႃႇ။ ပေႃးဝႃႈပဵၼ်သမ်ႇမႃႇသမ်ႇပုတ်ႉထမႃးယဝ်ႉၼႆၵေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဝူၼ်ႉယူႇၼႂ်းၸႂ်။ ဢေႃႈ ၼေႃႈ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပတ်ႉၸယႃႇ ပၼ်ႇတွင်ႇ ၶိုၼ်ႈၶိုၼ်ႈလူင်းလူင်း ပဵၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ ၵမ်းပဵၼ်ၵူၼ်း ၵမ်းပဵၼ်သတ်း ၵမ်းပဵၼ်ၽီ ၵမ်းတူၵ်းၼရၢႆး ၵမ်းပဵၼ်ပဵတ်ႉတႃႇ ၵမ်းပဵၼ်ဢသုရၵၢႆႇ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉၵႂႃႇ ၵိုတ်းလိုဝ်ႈ ပတ်ႉၸယႃႇ သင်ႇၶႃႇရ လႅၵ်ႈလၢႆႈယဝ်ႉလႅၵ်ႈလၢႆႈထႅင်ႈ ၵိူတ်ႇၵိူတ်ႇတၢႆတၢႆ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈ မိူဝ်ႈသမ်ႉမီးပွၵ်ႈ ၵွပ်ႈပိူဝ်ႈဢႃႉတူဝ်လဵဝ်ၵူၺ်းလူး ၼႆၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ဢႃႉမႃးသေႇသေႇလႄႈ ၸင်ႇတေလႆႈမႃးႁူႉႁၼ်ဝႃႈ ဢၼတ်ႉတၼၼ်ႉ ဢၼတ်ႉတၼႆႉ မၼ်းဢဝ်ဢႃႉဢွၵ်ႇ။ ၸင်ႇဝႃႈ ဢေႃႈ တီႈတႄႉမၼ်းၼႆႉ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဵတ်းႁႂ်ႈႁဝ်းထဝ်ႈ ႁဵတ်းႁႂ်ႈႁဝ်းပဵၼ် ႁဵတ်းႁႂ်ႈႁဝ်းတၢႆၼႆႉ မၼ်းပဵၼ်ဢႃႉလူး ၼႆၼႃႇ။ ၶႂ်ႈဝႃႈၸိူင်ႉၼၼ် မၼ်းပဵၼ်ဢဝိၸ်ႉၸႃႇ။ တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉၵေႃႈ သမ်ႉႁႃသဵၼ်ႈတၢင်း တႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်တေပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢၼတ်ႉတ ဢၼတ်ႉတဝိၸ်ႉၸႃႇ။ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႆႉ။ ဢၼ်ႁဵတ်းႁႂ်ႈႁဝ်းပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႆႉ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉၼၼ်ႉ။ ထမ်းမီးဢမ်ႇႁၼ်ဝႃႈသင် ဢၼ်ဝႃႈပဵၼ် ဢမ်ႇၸႂ်ႈတူဝ်ႁဝ်းၵေႃႈသမ်ႉဢမ်ႇႁၼ် ဢမ်ႇၸႂ်ႈၸႂ်ႁဝ်းၵေႃႈသမ်ႉဢမ်ႇႁၼ် သမ်ႉယုမ်ႇယမ်ႁၼ်ဝႃႈပဵၼ်တူဝ်ၵဝ်ၸႂ်ၵဝ် ၵဝ်ဢုပ်ႉပိူင်ႇ လႆႈယူႇတိၵ်းတိၵ်းၼၼ်ႉၼႃႇ။ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉၼႆႉ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉ ႁူႉတုၵ်ႉၶပဵၼ်ဢၼတ်ႉတၼႆႉ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ပွင်ႇဝႃႈ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶ မိူဝ်ႈလဵဝ်ၼႆႉ ႁၼ်ထမ်းဢႃႉ။ ထမ်းမီးၵေႃႈႁၼ်ဢႃႉ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ၵႂႃႇႁၼ်ပိူၼ်ႈတိၵ်းတိၵ်းၼႃႇ မၼ်းတေၵႂႃႇၸၢင်ႈၸႂ်ႈထမ်းယဝ်ႉလႃႇ။ မၼ်းပဵၼ်ဢထမ်းၵၼ်ၼႃႇ ဢထမ်ႇမ မၼ်းၸႂ်ႈပဵၼ်ထမ်ႇမၼႃႇ။ ဢၼ်မၼ်းႁၼ်ပိူၼ်ႈၼၼ်ႉ ဢၼ်မၼ်းႁၼ်တူဝ်ႁၼ်ၸႂ်ၸဝ်ႈၵဝ်ႇၼႆႉ ပဵၼ်ထမ်းၼႃႇ။ ယဝ်ႉၵေႃႈ လူဝ်ႇၵွၵ်းဢွၵ်ႇ ႁူဝ်ၸႂ်ၸဝ်ႈၵဝ်ႇၼၼ်ႉ ႁၼ်ၸဵပ်း ႁၼ်တုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆၶူမ်းတႆႇ ထမ်းၸႂ်ႈႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ထမ်းၸႂ်ႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈတေလႆႈပူၼ်ႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁဝ်းဢဝ်လွင်ႈပိုၼ်း ဢီႈတွၼ်ႇဢီႈၼိုင်ႈ ၶွင်ၽြႃးပဵၼ်ၸဝ်ႈ ဢၼ်တေလႆႈႁႅင်းသင်ႇဝေႇၵ ႁၼ်ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆလႄႈ ၵိူတ်ႇသင်ႇဝေႇၵႁႅင်း ပူၼ်ႉတီႈၼႃႇလႄႈ ၶႂ်ႈဢွၵ်ႇပူၼ်ႉမူၼ်ႈလွတ်ႈမၼ်းၼႆ ႁဝ်းႁႃးၼႆၵေႃႈ ဢမ်ႇလႆႈၼမ်ၵေႃႈ ႁႂ်ႈမၼ်းလႆႈၵႄႇၵႄႇ ႁဝ်းၵေႃႈတေပွင်ႇၸႅင်ႈလႅင်းၸႂ်မႃး။ ဢီႈသင်ၵေႃႈ ႁဝ်းလူဝ်ႇမီးႁႅင်းသင်ႇဝေႇၵတြႃး။ ပေႃးဢမ်ႇမီးႁႅင်းသင်ႇဝေႇၵတြႃးၼႆ ႁဝ်းတေဢမ်ႇမီးလွင်ႈတၢင်းၶတ်းၸႂ်။ ပိူၼ်ႈဝႃႈႁဝ်းထဝ်ႈၵေႃႈ ထဝ်ႈလူႇလူႇ ထဝ်ႈလူႇလူႇ၊ ပိူၼ်ႈဝႃႈႁဝ်းပဵၼ်ၵေႃႈ ပဵၼ်လူႇလူႇ ပဵၼ်လူႇလူႇ၊ ပိူၼ်ႈဝႃႈႁဝ်းတေတၢႆၵေႃႈ တေတၢႆလူႇလူႇ တၢႆလူႇလူႇ။ ၸိူင်ႉၼႆ ၵူဝ်ထဝ်ႈလူႇလူႇ ၵူဝ်ထဝ်ႈလူႇလူႇ၊ ၵူဝ်ပဵၼ်လူႇလူႇ ၵူဝ်ပဵၼ်လူႇလူႇ၊ ၵူဝ်တၢႆလူႇလူႇ ၵူဝ်တၢႆလူႇလူႇ ၸိူင်ႉၼႆ။ ၼၼ်ႉမၼ်းပဵၼ်ႁႅင်းသင်ႇဝေႇၵ။ ဢၼ်ႁဝ်းလႆႈထူပ်းလႆႈၺႃးမႃးၼႆႉ ပေႃးႁၼ်ၵူၼ်းထဝ်ႈၼႆ ႁိုင်ပေႃးၵိူတ်ႇသင်ႇဝေႇၵ ဢေႃႈ ၵဝ်ၵေႃႈတေထဝ်ႈမိူၼ်ၼႆလူးၼႆ ဢမ်ႇပူၼ်ႉလႆႈလူးၼႆ။ ဢၼ်ၶဝ်ထဝ်ႈၼႆႉ ၶဝ်လုၵ်ႉတီႈၼုမ်ႇမႃးၼင်ႇၵဝ်ႇလူးၼႆ။ ပေႉလီၵူဝ်ၼႃႇၼေႃႈ တၢင်းထဝ်ႈၼႆႉ ပေႃးဢမ်ႇၶတ်းၸႂ်တႄႉတႄႉၼႆ ၼင်ႇႁိုဝ်လႄႈ တေဢမ်ႇလႆႈထဝ်ႈၼႆ တေလႆႈႁဵတ်းႁိုဝ်ၼႆ မၼ်းၵေႃႈတေမီးလွင်ႈတၢင်းၶတ်းၸႂ်မႃး။ ၵေႃႈၼႆ ပေႃးႁၼ်ပိူၼ်ႈပဵၼ်ၼႆၵေႃႈ ဢေႃႈ ၵွပ်ႈပိူဝ်ႈထဝ်ႈ ၵွပ်ႈပိူဝ်ႈၵိူတ်ႇမႃးပဵၼ်ၵူၼ်းၵေႃႈ ယေႃးၵႃႇဢၼ်ဝႃႈၼႆႉ တိုၼ်းတေထူပ်းယူႇယဝ်ႉ ၼမ်ႁႃႉၵႄႇ ပေႉလီၵူဝ်ၼႃႇ ယေႃးၵႃႇတၢင်းၸဵပ်းၼႆႉ ၵဝ်တေႁဵတ်းၸိုဝ်ႈပူၼ်ႉၼေႃႈၼႆ ႁိုင်ပေႃးၵိူတ်ႇသင်ႇဝေႇၵတြႃးၸိူင်ႉၼႆ။ ၵေႃႈၼႆ သမ်ႉၵႂႃႇႁၼ်ပိူၼ်ႈတၢႆ ဢလူဝ်း ၼုမ်ႇၵေႃႈတၢႆ ထဝ်ႈၵေႃႈတၢႆ မီးၵေႃႈတၢႆ ၽၢၼ်ၵေႃႈတၢႆ ဝုၼ်ၸဝ်ႈၵေႃႈတၢႆ မႄႈၶၢဝ်ၵေႃႈတၢႆ ၵူၼ်းမဵဝ်းႁိုဝ်ၵေႃႈတၢႆ ဢမ်ႇလွတ်ႈ ၸဝ်ႈမျၢတ်ႈၵေႃႈပုၼ်ႈတၢႆ မျၢတ်ႈၵိူဝ်မျၢတ်ႈဢႃႉ ပေႃးထိုင်ၶၢဝ်းယၢမ်းၵေႃႈတၢႆၼၼ်ႉၼႃႇ။ ဢေႃႈ ဢမ်ႇပူၼ်ႉလႆႈလူး ႁဝ်းၵေႃႈသမ်ႉတေၶလႃႇႁင်းၼႆ ႁဝ်းၵေႃႈတိုၼ်းတေတၢႆမၢၼ်ႇမၢၼ်ႇၵူၺ်းလူးၼႆ ၼႆၼင်ႇႁိုဝ်လႄႈ တေပူၼ်ႉမၼ်းလႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်ၼႆ ႁဝ်းလူဝ်ႇႁႃၼႃႇ ၵမ်းၼႆႉ တြႃးဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ ႁဝ်းၵေႃႈႁႂ်ႈဝူၼ်ႉထတ်းသၢင်တူၺ်းဢၼတ်ႉတလီလီ။ ဝူၼ်ႉႁႂ်ႈမၼ်းပေႃးၵႂၢင်ႈၵႂၢင်ႈယႂ်ႇယႂ်ႇ ဝူၼ်ႉႁႂ်ႈမၼ်းပေႃးလိုၵ်ႉလိုၵ်ႉ တေႃႇထိုင်ႁဝ်းပေႃးယွမ်းႁပ်ႉလႆႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆၵေႃႈ ႁဝ်းၵွႆႈၵွႆႈပွႆႇၽႃႈဝၢင်းလႆႈ။ ဢၼ်ႁဝ်းဢမ်ႇယွမ်းႁပ်ႉလႆႈၼႆႉ ႁဝ်းယင်းတိုၵ်ႉဝႃႈပဵၼ်ႁဝ်းယူႇ။ ၵဝ်ယူႇ တူဝ်ၵဝ်ယူႇ ၶႃၵဝ်ယူႇ မိုဝ်းၵဝ်ယူႇ ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တၢင်းႁၼ်ၽိတ်း တၢင်းဝူၼ်ႉၽိတ်း ဝႃႈၼိုင်ႈ ပၼ်ၽိုၼ်ႉ ပၼ်တူင်ႉ ပၼ်ၶၢႆႉ ပၼ်ယၢႆႈ ပၼ်ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ ဢၼ်ၼႆႉ လွင်ႈတၢင်းႁၼ်ၽိတ်း ဝူၼ်ႉၽိတ်း။ ႁဝ်းၵေႃႈ သမ်ႉတေလႆႈဢဝ်လွင်ႈတၢင်းႁၼ်မႅၼ်ႈ ဝူၼ်ႉမၢၼ်ႇမႅၼ်ႈ တေႃႇတိုၵ်းၵႂႃႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢၼတ်ႉတ။ တၢႆၵေႃႈ တိူင်းမၼ်းတၢႆ ဢတ်ႉ ၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီၼႆႉ ဢတ်ႉတတၢႆပဵၼ်ဢရိယႃႇ ႁႂ်ႈတၢႆၵေႃႈ တိူင်းမၼ်းၼႃႇႁႄႉၼႆႉ။ ၼႂ်းၶၢဝ်းတၢင်းတီႈဢၼ်ႁဵတ်းၼႆႉ ပဵၼ်ႁိုဝ်ၵေႃႈ တိူင်းမၼ်းလႃႈ။ ၸုၼ်ႉပႅတ်ႈ ထႃႈဝၢင်းပႅတ်ႈ သဵင်ႈသဵင်ႈၼႆႉၵေႃႈ ၶႅမ်ႉယဝ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မၼ်းၵေႃႈတေပဵၼ်ႁႅင်းတူဝ်ႁႅင်းၸႂ်ႁဝ်း တႃႇတေသိုပ်ႇၵႂႃႇ တႃႇတေမီးလွင်ႈတၢင်းႁတ်းႁၢၼ်ၵႂႃႇၼႆႉၵေႃႈ မၼ်းတေတူဝ်းတွၼ်းၶိုၼ်ႈမႃး ၼမ်လိူဝ်မႃးလိူဝ်ၵဝ်ႇ။ ယွၼ်ႉပိူဝ်ႈၼၼ်ၼႆႉၵေႃႈ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။